မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 10 11 လိူၼ် 2019 ၶႃႈ။ ႁဝ်းၶႃႈ မႃးဢုပ်ႇမႃးလၢတ်ႈ လွင်ႈၸိၼ်းသႄႇ ႁူပ်ႉထူပ်းၵၼ်ထႅင်ႈၶႃႈ ႁဵတ်းၵွၵ်းၵၼ်ထႅင်ႈၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၼႆႉ ႁဝ်းၶႃႈ တေႁဵတ်းမိူၼ်ၼင်ႇ မိူဝ်ႈဝႃးၵၼ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတူၺ်း ၶႂ်ႈႁူႉ လွင်ႈဝႃႈ ၵိူတ်ႇပီသင် ၵိူတ်ႇထၢတ်ႈသင် ၼႆၵေႃႈ ႁၢင်ႈႁႅၼ်းတင်းၸေႈႁေ တင်းၵမ်တႅမ်ႈႁေ ယဝ်ႉၵေႃႈ တွင်းဝႆႉဝႃႈ ႁဝ်းၵိူတ်ႇပီသင် ႁဝ်းၵိူတ်ႇလိူၼ်သင် ႁဝ်းၵိူတ်ႇဝၼ်းသင် ႁဝ်းၵိူတ်ႇယၢမ်းလႂ် ႁၢင်ႈႁႅၼ်းဝႆႉၸိူင်ႉၼႆၵူၺ်း။ ပေႃးဝႃႈ ၸိၼ်းသႄႇထၢမ်ဝႃႈ ၸွင်ႇတွင်းဝၼ်းလိူၼ်ပီၵိူတ်ႇၶႃႈၼႆ သူၸဝ်ႈတွပ်ႇဝႃႈ တွင်းၶႃႈဢေႃႈ ၼႆ ၶေႃႈလဵဝ်ၵူၺ်းၼႃႇ။ ယႃႇပေၵႂႃႇလၢတ်ႈ ယႃႇပေၵႂႃႇလၢတ်ႈဝႃႈ ၶႃႈၵိူတ်ႇဝၼ်းၼႆႉ လိူၼ်ၼႆႉ ယႃႇပေၵႂႃႇလၢတ်ႈ။ မၼ်းၸဝ်ႈတေထၢမ် ၸိုဝ်ႈသူဢွၼ်တၢင်း ဝႃႈၸိုဝ်ႈၸၢႆးသင် ၸိုဝ်ႈၼၢင်းသင်ၼႆၶႃႈ။ ပေႃးယဝ်ႉၸိုဝ်ႈယဝ်ႉၼႆ မၼ်းၸဝ်ႈတေထၢမ်ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၸင်ႇၵွႆႈၵႂႃႇၸိူင်ႉၼၼ်ၶႃႈၼေႃႈ ၸင်ႇၵွႆႈၵႂႃႇယၢမ်းၵိူတ်ႇ ၼႆၶႃႈ။ ႁၢင်ႈႁႅၼ်းဝႆႉၶႃႈ ဢၼ်ႁဝ်းၶႃႈ ပွင်ႇလႅင်းပၼ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း။ သင်ဝႃႈၶဝ်ႈမႃးၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄးပၼ် တႆးၵေႃႉတႆးသေႇၶႃႈၼေႃႈ။ ၶႃႈၶႃႈ သြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႆႇၶႃႈ လႄႈတင်းၸိၼ်းသႄႇ ဢွၵ်ႇလၢႆးၵၢၼ်ၸွမ်းၵၼ် ပၼ်တၢင်းႁူႉပၼ် ပေႃႈမႄႈပီႈၼွင်ႉၶဝ်။ ဢၼ်ႁဝ်းၶႃႈလၢတ်ႈၼႆႉ ဢဝ်တၢင်းႁူႉ လွင်ႈတႃႇၸႂ်ႉတိုဝ်း ၼႂ်းၸၢတ်ႈပၢၼ် ဝၼ်းလႂ်ဝၼ်းၼၼ်ႉၶႃႈ။ ၵူၼ်းထႆးၼႆႉ ပိူၼ်ႈဝႃႈ ชีวิตประจำวัน ဢၼ်ဝႃႈၼၼ်ႉၼႃႇ။ ၸီးဝိတ်ႉ ဢၼ်ဝႃႈၵေႃႈ သၢႆၸႂ်ႁဝ်း ၽဝႁဝ်းၼႆႉၼႃႇ။ ประจำวัน ဢၼ်ဝႃႈၼၼ်ႉၵေႃႈ ဝၼ်းလႂ်ဝၼ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ မႃးဢုပ်ႇမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈတၢင်းႁူႉ ဢဝ်ၸႂ်ႉတိုဝ်းပဵၼ်ၽွၼ်းလီ။ ၸိူင်ႉႁိုဝ်လႃႇ ပဵၼ်ၽွၼ်းလီၼႃႇ၊ ၸိူင်ႉႁိုဝ်လႃႇ ပဵၼ်ၽွၼ်းလီ။ ပေႃးဝႃႈထၢမ်ႁဝ်းၶႃႈၸိူင်ႉၼႆ ႁဝ်းၶႃႈတေၸီႉၼႄဝႃႈ မိူဝ်ႈၽုၵ်ႈ သႂ်ႇသိူဝ်ႈသီသင်ၶႃႈ ႁႂ်ႈမီးလၢပ်ႈ၊ မိူဝ်ႈၽုၵ်ႈ သႂ်ႇသိူဝ်ႈသီသင်ၶႃႈ ႁႂ်ႈၵႃႉၶၢႆလီ၊ မိူဝ်ႈၽုၵ်ႈ ၵႂႃႇတၢင်းလႂ်ၶႃႈ ႁႂ်ႈမီးသုၼ်ႇမီးလၢပ်ႈ ၵႃႉၶၢႆလီ၊ မိူဝ်ႈၽုၵ်ႈ ႁဝ်းၶႃႈ တေ တေႇၸပထမ တေႇၸပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်ၽွၼ်းလီ ႁႂ်ႈပဵၼ်မင်ႇၵလႃႇပုၼ်ႈတႃႇႁဝ်းၶႃႈ ၸိူဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈယုမ်ႇဝႃႈ သင်ဝႃႈ မီးလွင်ႈယုမ်ႇယမ် ပေႇတၢင်ႇၵလႃး လေႃးၵ ပိူၼ်ႈဝႃႈ ထမ်ႇမလေႃးၵ ဢိၺမိၺ်ႇၺ မၼ်းပိုင်ႈဢိင်ၵၼ်ၶႃႈၼႃႇ၊ မၼ်းပိုင်ႈဢိင်ၵၼ်။ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ။ ဢၼ်ၼႆႉ မၼ်းပိုင်ႈဢိင်ၵၼ် မိူၼ်ၼင်ႇဝႃႈ လေႃးၵထၢတ်ႈ လေႃးၵၼႆႉ သမ်ႉပေႃးဝႃႈ ဢမ်ႇယုမ်ႇသေတႃႉၵေႃႈ မၼ်းၵေႃႈယူႇၼႂ်းလေႃးၵယူႇ။ သင်ဝႃႈ ဢမ်ႇယုမ်ႇၼႆၵေႃႈ မၼ်းၵေႃႈပဵၼ်သၽႃႇဝမၼ်းယူႇ။ ၵူၼ်းႁဝ်းၼႆႉ ၶၢဝ်းၽူၼ်တင်းပီၼႆၵေႃႈ မၼ်းမီး၊ ၶၢဝ်းလႅတ်ႇတင်းပီၼႆၵေႃႈ မၼ်းမီး၊ ၶၢဝ်းၵတ်းတင်းပီၼႆၵေႃႈ မၼ်းမီး၊ ၶၢဝ်းမႆႈတင်းပီၼႆၵေႃႈမီး။ ရႃႇသီႇ ဢုတု ၽႃႉၽူၼ် မၼ်းၵေႃႈလႅၵ်ႈလၢႆႈၵႂႃႇ ပဵၼ်ၶၢဝ်းလႂ်ၶၢဝ်းၼၼ်ႉ။ ဢုတုၽႂ် ဢုတုမၼ်း ရႃႇသီႇ ဢုတု ၽႃႉၽူၼ် ႁေႇမၼ်ႇတဢုတု ၵိင်ႇမၼ်ႇတဢုတု ဝသၼ်ႇတဢုတု ဢုတုၽႂ် ဢုတုမၼ်းၼႆႉ မၼ်းၵေႃႈလႅၵ်ႈလၢႆႈၵႂႃႇၸွမ်းလႄႈ ဢၼ်ၶၢဝ်းၵတ်း ဢၼ်ၶၢဝ်းမႆႈ ဢၼ်ၶၢဝ်းၽူၼ် ႁဵတ်းၼႆ မၼ်းၵေႃႈလႅၵ်ႈပဵၼ်သၽႃႇဝၶွင်မၼ်း။ သတ်းဢၼ်ယူႇၼႂ်းမိူင်းလေႃးၵၼႆႉၵေႃႈ ဢမ်ႇဝႃႈသတ်း ဢမ်ႇဝႃႈၵူၼ်း ၵွပ်ႈပိူဝ်ႈမီးသၽႃႇဝလႅၵ်ႈလၢႆႈၸိူင်ႉၼႆလႄႈ ၸင်ႇဝႃႈၵူၼ်းၼႆႉသမ်ႉ ပဵၼ်ၽူႈဢၼ်လၵ်းလႅမ်ၼႆၶႃႈဝႃႈ သတ်းၼႆႉၼႃႇ။ ပေႃးၵႂၢမ်းပႃႇလိဝႃႈ မၼုတ်ႉၼႃႇ မၼုတ်ႉသ ပေႃးဝႃႈဢၼ်တီႈ ဢမ်ႇၸႂ်ႈမၼုတ်ႉၼၼ်ႉ ပဵၼ်ပိူၼ်ႈႁွင်ႉသင်ၼႆ ပိူၼ်ႈႁွင်ႉတိရိတ်ႉသၢၼ်ႇ။ ပေႃးၵူၼ်းၼႆႉ ပိူၼ်ႈႁွင်ႉဝႃႈ မၼုတ်ႉ မၼ်းပဵၼ်သတ်းဢၼ်ထွတ်ႈဢၼ်မျၢတ်ႈ ပဵၼ်သတ်းဢၼ်မီးပၢႆးဝူၼ်ႉ မီးဢွၵ်းဢေႃ မီးၺၢၼ်ႇပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်လၵ်းလႅမ်ၼႃႇ ၶဝ်ၶိုၼ်ႈထိုင်ၼိူဝ်လိူၼ်ၼိူဝ်လၢဝ် ၶိုၼ်ႈထိုင်ၼိူဝ်လိူၼ်ၼိူဝ်လၢဝ်လႆႈၼႆႉ ၶဝ်လၵ်းလႅမ်ၼႃႇ ၵွပ်ႈပိူဝ်ႈပိင်ႇၺႃႇၶဝ်ၵျႃႉၼႃႇ။ ၵူၺ်းၵႃႈ ပေႃးႁဝ်းၶႃႈ ထၢမ်ၶဝ် လွင်ႈပိင်ႇၺႃႇၶဝ်ၸဝ်ႈၼၼ်ႉ ႁဝ်းဝႃႈ သူၼႆႉလၵ်းလႅမ်ၼႃႇႁႃႉၼႆ ၶဝ်ယင်းလၢတ်ႈဢွၵ်ႇသူပ်းဝႃႈ ဢမ်ႇပႆႇလၵ်းလႅမ်တိူဝ်ႉ၊ ၵူၼ်းႁဝ်းၼႆႉ လၵ်းလႅမ်ပႆႇပေႃးတိူဝ်ႉ။ ႁဵတ်းသင်ႁႂ်ႈလၵ်းလႅမ်ပႆႇပေႃးၶႃႈလႃႇ၊ သူၸဝ်ႈပေႃးၶိုၼ်ႈလႆႈၼိူဝ်လိူၼ်ၼိူဝ်လၢဝ်ဢႃႉ သမ်ႉဝႃႈဢမ်ႇပႆႇပေႃးၶႃႈလႃႇ။ ပႆႇၵျႃႉ ပေႃးၵူၼ်းလၵ်းလႅမ်လိူဝ်ၼႆႉၼႆႉ ၵူၼ်းၼႆႉတေလႆႈႁူႉထႅင်ႈ ၵူၼ်းတၢင်ႇလၢဝ်ႈၼႆၶႃႈ။ ၵူၼ်းတၢင်ႇလၢဝ်ႈ ပိူၼ်ႈႁွင်ႉဝႃႈ မၼုတ်ႉတၢင်ႇလၢဝ်ႈ ဢၼ်ဝႃႈၼၼ်ႉၼႃႇ၊ မၼုတ်ႉတၢင်ႇလၢဝ်ႈ။ သမ်ႉမီးထႅင်ႈဝႃႈ မၼုတ်ႉတၢင်ႇလၢဝ်ႈၵေႃႈ ၶဝ်ၶႂ်ႈႁၼ်ၼႃႇ ၶဝ်ၶႂ်ႈႁၼ်ၼႃႇ။ ပိူၼ်ႈတင်းတိုၵ်ႉၶတ်းၸႂ်ႁၢဝ်ႈ ယဝ်ႉၵေႃႈ လၢဝ်တႄႉ လၢဝ်ၼႆႉ လုၵ်ႈလႂ်မီးၼမ်ႉ လုၵ်ႈလႂ်မီးလိၼ် လုၵ်ႈလႂ်မီးသတ်းယူႇၼႆႉ ၶဝ်ၵေႃႈတိုၵ်ႉၵႂႃႇႁႃထႅင်ႈ တိုၵ်ႉၵႂႃႇတူၺ်းထႅင်ႈၼႆႉၼႃႇ။ တၢင်းၶိုၼ်ႈယႂ်ႇလႄႈ တၢင်းလၵ်းလႅမ်လႄႈ တၢင်းႁူႉၼႆႉ ပိူၼ်ႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ၵေႃႈ ပိူၼ်ႈၵေႃႈဢမ်ႇၵိုတ်းဢမ်ႇလိုဝ်ႈ ပိူၼ်ႈၵေႃႈႁဵတ်းယူႇ ႁၢဝ်ႈသၢင်ႈယူႇတိၵ်းတိၵ်း။ ၼႆႉပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၵူၼ်းမိူင်းပိူၼ်ႈ။ သင်ဝႃႈမႃးတူၺ်းတူဝ်ၵဝ်ႇၼႃႇ ႁဝ်းမႃးတူၺ်းတူဝ်ၵဝ်ႇ ႁဝ်းမႃးတူၺ်းတႆးႁဝ်းၼႆႉလႄႈ ႁဝ်းမႃးတူၺ်းၶိုၼ်းတူဝ်ႁဝ်းၼႆႉၵမ်းၼႆႉ ပေႃးႁဝ်းၶႃႈတူၺ်းၵႆၼႃႇၼႆႉ မၼ်းၵႆပူၼ်ႉၼႃႇ ဢၼ်ၼၼ်ႉလႄႈ ႁဝ်းၶႃႈၶိုၼ်းမႃးၵူမ်ႈတူၺ်းႁူဝ်မႄႈတိၼ်ႁဝ်း ႁဝ်းၶႃႈၶိုၼ်းမႃးတူၺ်းတူဝ်ႁဝ်း ၶိင်းႁဝ်း တၢင်းႁူႉႁဝ်း ၼမ်ႉၵတ်ႉႁဝ်း တၢင်းႁဵတ်းႁဝ်း တၢင်းၶတ်းၸႂ်ႁဝ်း လႄႈ ဢၼ်ႁဝ်းပဵၼ်ယူႇမိူဝ်ႈလဵဝ်ၼႆႉၶႃႈ ၽဝႁဝ်းဢၼ်ပဵၼ်ယူႇမိူဝ်ႈလဵဝ်ၼႆႉ ဢၼ်ၺႃးယူႇမိူဝ်ႈလဵဝ်ၼႆႉ ဢၼ်ပဵၼ်ယူႇမိူဝ်ႈလဵဝ်ၼႆႉၼႃႇ ၸွင်ႇလီတူၵ်းၸႂ်ၶႃႈႁႃႉ ၸွင်ႇလီတူၵ်းၸႂ်ၶႃႈႁႃႉ။ ပေႃးမီးသတိ ၼင်ႈသမႃႇထိ ၶိုၼ်းဝူၼ်ႉတူၺ်း တူၺ်းႁူဝ်မႄႈတိၼ်ၸဝ်ႈၵဝ်ႇ တူၺ်းၶိုၼ်းၽဝၸဝ်ႈၵဝ်ႇ တူၺ်းၶိုၼ်းၸၢတ်ႈပၢၼ်ၸဝ်ႈၵဝ်ႇၼႆႉ လီတူၵ်းၸႂ်ၶႃႈဢေႃႈ။ ၵွပ်ႈပိူဝ်ႈဝႃႈ လွင်ႈလႂ်ၵေႃႈ ႁဝ်းဢမ်ႇလႆႈၶိုတ်းပိူၼ်ႈ၊ လွင်ႈလႂ်ၵေႃႈ ႁဝ်းတိုၵ်ႉလူဝ်ႇႁဵၼ်းၵူႈၽၢႆႇ တိုၵ်ႉလူဝ်ႇႁဵၼ်းၵူႈပၢႆးပၢႆး တိုၵ်ႉလူဝ်ႇႁႃၵူႈၽၢႆႇၽၢႆႇ တိုၵ်ႉလူဝ်ႇႁႃၵူႈပၢႆးပၢႆးၼႃႇ။ ပၢႆးၼႆႉ ပႆႇတဵမ်ထူၼ်ႈ ပၢႆးၼၼ်ႉၵေႃႈ သမ်ႉပေႃးလူဝ်ႇႁဵၼ်းယူႇထႅင်ႈဢႃႈ၊ ပၢႆးၼၼ်ႉပႆႇမႃး တၢင်ႇပၢႆးၵေႃႈ သမ်ႉပေႃးလူဝ်ႇႁၢင်ႈႁႅၼ်းႁဵၼ်းယူႇထႅင်ႈဢႃႈ။ လွင်ႈတၢင်းႁူႉၼႆႉ မၼ်းလူဝ်ႇမီးၼမ်ၼမ် မၼ်းလူဝ်ႇမီးၵူႈပၢႆးၵူႈပၢႆးၼႃႇ။ ဢမ်ႇၸႂ်ႈဝႃႈ တေယူႇၵႂႃႇၸိူင်ႉၼႆ တိုဝ်ႉၵႂႃႇၸိူင်ႉၼႆ ပႂ်ႉထဝ်ႈ ၵိၼ်ၶဝ်ႈပႂ်ႉဝၼ်းတၢႆၵႂႃႇၸိူင်ႉၼႆၼႆႉ မၼ်းၸႂ်ႈမဵဝ်းမၼ်းၼႃႇ။ ၵူၼ်းႁဝ်းၼႆႉ ၵိူတ်ႇမႃးပဵၼ်ၵူၼ်း မူၼ်းမႃးပဵၼ်ႁၢင်ႈ လူဝ်ႇလႆႈၶတ်းၸႂ်ႁႃတၢင်းႁူႉၼႃႇ။ တၢင်းႁူႉၼႆႉ ဢမ်ႇဝႃႈ ပၢႆးမၢၵ်ႈမီး တေႁဵတ်းၸိူင်ႉႁိုဝ် ႁႂ်ႈၶိုၼ်ႈယႂ်ႇမႂ်ႇသုင်၊ လွင်ႈမၢၵ်ႈမီး ဢၼ်ပိူၼ်ႈႁဵတ်းယူႇၼၼ်ႉ ပိူၼ်ႈႁဵတ်းႁိုဝ်၊ လွင်ႈယူႇလွင်ႈၵိၼ်ပိူၼ်ႈ ၵူၼ်းၸၼ်ႉသုင်ၶဝ်သမ်ႉ ယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်၊ လွင်ႈလၢတ်ႈလွင်ႈၸႃပိူၼ်ႈ လွင်ႈၼုင်ႈၼွင်ႈဝႆပိူၼ်ႈ လွင်ႈၶိုင်ပွင်ဝၢင်းၽႅၼ်ပိူၼ်ႈ မီးၸိူင်ႉႁိုဝ် ႁဵတ်းၸိူင်ႉႁိုဝ်။ ပေႃးႁဝ်းၶႃႈၼင်ႈသေ လဵပ်ႈႁဵၼ်းတူၺ်း ႁဝ်းၶႃႈလႆႈႁၼ်ဝႃႈ ၸိူဝ်ႉၶိူဝ်းၵူၼ်း ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်လိူဝ်ႁဝ်းၼၼ်ႉ ၶဝ်မီးၸၼ်ႉထၢၼ်ႈ ၼိူဝ်ႁဝ်းၵူႈမဵဝ်း ဢမ်ႇဝႃႈႁႅင်းၸႂ် ထၢတ်ႈၸႂ် တၢင်းလၢတ်ႈ တၢင်းႁဵတ်း တၢင်းဝူၼ်ႉ လွင်ႈၶိုင်ပွင် လွင်ႈဝၢင်းၽႅၼ် ၽဝၸၢတ်ႈပၢၼ်ၶဝ် တွၼ်းလိူဝ်ႁဝ်းဝႆႉ။ ႁဝ်းၵေႃႈသမ်ႉပဵၼ်ၵူၼ်းယူႇ ႁဝ်းၵေႃႈသမ်ႉပဵၼ်မိူၼ်ၶဝ်ၵူၺ်းၵေႃႈ ၵိၼ်ၶဝ်ႈမိူၼ်ၵၼ်ၵူၺ်း။ ပေႃးဝႃႈႁဝ်းၶႃႈၶတ်းၸႂ်ႁဵၼ်းၼႆ ႁဝ်းၶႃႈၵေႃႈၵျႃႉမိူၼ်ပိူၼ်ႈလႆႈ။ ဢၼ်ၵႂၢမ်းတႆးႁဝ်းႁွင်ႉဝႃႈ လွႆမိူင်းတႆးႁဝ်းၵေႃႈ သုင်ပဵင်းပိူၼ်ႈယူႇ ဢၼ်ဝႃႈၼၼ်ႉၼႃႇ ၼႃႇ။ ပေႃးႁဝ်းလႆႈႁဵၼ်း ပေႃးႁဝ်းလႆႈလဵပ်ႈႁဵၼ်း ပေႃးႁဝ်းလႆႈႁႃတၢင်းႁူႉ ၵူၼ်းတႆးႁဝ်းၵေႃႈ ယၢမ်ႈပဵၼ်ႁေႃၶမ်း ယၢမ်ႈပဵၼ်ၸဝ်ႈဝူင်ႉ ယၢမ်ႈပဵၼ်ႁေႃၶမ်း ယၢမ်ႈပဵၼ်ၸဝ်ႈၾႃႉ မႃးမိူၼ်ပိူၼ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၽႂ်ၵေႃႈယဝ်ႉ ယႃႇပေၶျေႃႉ ယႃႇပေယွမ်း ယႃႇပေၸႂ်ဢွၼ်ႇ လူဝ်ႇလႆႈမီးထၢတ်ႈၸႂ်ၵႅၼ်ႇၶႅင် ပူၵ်းပွင်ၽဝၸဝ်ႈၵဝ်ႇ ႁတ်းႁတ်းႁၢၼ်ႁၢၼ် ၵေႃႇသၢင်ႈၼမ်ႉၵတ်ႉၸဝ်ႈၵဝ်ႇ ႁႂ်ႈတူဝ်းတွၼ်းၶိုပ်ႈၼႃႈ ၵူႈဝၼ်း ၵူႈဝၼ်း ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ ၵႂႃႇၸွမ်းၸိူင်ႉၼႆ။ မိူၼ်ၼင်ႇမိုဝ်းထိုဝ်ၼႆႉ ဢၼ်ႁဝ်းၶႃႈဝႃႈၽူင်းၼႆႉ မၼ်းမႃးၸွႆႈႁဝ်းၶႃႈ လႆႈၼမ်ဝႃႈၼမ်ဢႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် မေႃၸႂ်ႉလႄႈ ၸႂ်ႉမၼ်းပဵၼ် ပေႃးၼႆၼႃႇ မၼ်းလႆႈဢၵျူဝ်းမၼ်းၼမ်ဝႃႈၼမ်ၶႃႈ။ မိုဝ်းထိုဝ် ဢၼ်ႁွင်ႉဝႃႈမိုဝ်းထိုဝ် ဢမ်ႇၼၼ်ၵေႃႈ ၵူၼ်းမိူင်းတႆးႁွင်ႉဝႃႈၽူင်းၼႆၶႃႈၼႃႇ။ မၼ်းပၼ်လွင်ႈဢၵျူဝ်းႁဝ်းၼႆႉ ၼမ်ၵူႈပၢႆးၵူႈပၢႆးၶႃႈ။ ႁဝ်းၶႃႈလူဝ်ႇမေႃလဵပ်ႈႁဵၼ်း မေႃၸႂ်ႉတိုဝ်းမၼ်း။ သင်ဝႃႈသိုဝ်ႉမႃးယဝ်ႉ ဢမ်ႇပႆႇမေႃၼႆၵေႃႈ ႁဝ်းၶႃႈလူဝ်ႇၶတ်းၸႂ်ႁႂ်ႈမေႃၶႃႈ။ လူဝ်ႇလဵၼ်ႈတိၵ်းတိၵ်း လူဝ်ႇတူၺ်းတိၵ်းတိၵ်း လူဝ်ႇႁႃတိၵ်းတိၵ်း လူဝ်ႇသွၵ်ႈတိၵ်းတိၵ်း။ ၼိုင်ႈမေႃသွၵ်ႈ ၼိုင်ႈမေႃႁဵၼ်း ၼိုင်ႈမေႃၸႂ်ႉ ၼိုင်ႈၶႅၼ်းမၼ်းၵိူတ်ႇၽွၼ်းလီၶိုၼ်ႈမႃး ၼမ်ၶိုၼ်ႈ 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 ၵူႈပၢႆးပၢႆးၶႃႈ။ ႁဝ်းၶႃႈတေမႃးဢုပ်ႇ လၢႆးၵၢၼ်ဢၼ်ႁဝ်းၶႃႈယၢမ်ႈဢုပ်ႇယူႇၼႂ်း 10 ၶေႃႈၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ မိူၼ်ၼင်ႇဝႃႈ ယၢမ်ႈယိၼ်းၵူႈဝၼ်းၵူႈဝၼ်းၼၼ်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေဢၢၼ်ႇၼႂ်းႁူဝ်ၶေႃႈ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ်တေတွင်းလႆႈဝႃႈ ၵူၼ်းၸိူဝ်းဢၼ်ယၢမ်ႈမႃးၵူႈဝၼ်းၵူႈဝၼ်းၵေႃႈ တေတွင်းယဝ်ႉ။ ၵူၼ်းၸိူဝ်းဢၼ်ၶဝ်ႈမႃးမႂ်ႇၼႆႉ ႁႂ်ႈလႆႈတွင်းဝႆႉၶႃႈ။ မီးယူႇ 10 ၶေႃႈၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄၶႃႈ။ မိူဝ်ႈၼႆႉ ဝၼ်းထီႉ 10 11 လိူၼ် 2019 ႁဝ်းၶႃႈဢွၵ်ႇလၢႆးၵၢၼ်ၵူႈဝၼ်းၶႃႈ။ ယဝ်ႉၵေႃႈ ၶၢဝ်းယၢမ်း 8 မူင်းၵၢင်ၶမ်ႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း။ ႁူဝ်ၶေႃႈထၢမ်မီးၼင်ႇပႃႈတႂ်ႈၼႆႉၶႃႈ။ ၶေႃႈထီႉၼိုင်ႈ ႁဝ်းၶႃႈတေထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း လႄႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ။ ယဝ်ႉၵေႃႈ ၶေႃႈထီႉသီႇ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ႁႂ်ႈၵူၼ်းတင်းလၢႆႁၵ်ႉမဵတ်ႉတႃႇၼိူဝ်ႁဝ်းၶႃႈ။ ၶေႃႈထီႉႁႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ။ ၶေႃႈထီႉႁူၵ်း ႁဝ်းၶႃႈထၢမ်ဝႃႈ မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ။ ပေႃးၶႂ်ႈၵႃႉမျၢတ်ႈ ဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈမီးမဵတ်ႉတႃႇလီ။ ယဝ်ႉၶေႃႈထီႉၸဵတ်းၵေႃႈ ထၢမ်ဝႃႈ မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်း။ ၼႂ်းၶေႃႈထီႉပႅတ်ႇၵေႃႈ ထၢမ်ဝႃႈ မိူဝ်ႈၽုၵ်ႈထုၵ်ႇလီ ပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်ၽွၼ်းလီ လႄႈ ပဵၼ်မင်ႇၵလႃႇလီ ပုၼ်ႈတႃႇတူဝ်ႁဝ်းၶႃႈ။ ၼႂ်းၶေႃႈထီႉၵဝ်ႈ ထၢမ်ဝႃႈ ဢၼ်ဢမ်ႇထုၵ်ႇလီႁဵတ်း မီးဢီႈသင်လၢႆလၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈ။ ၶေႃႈထီႉ 10 ထၢမ်ပုၼ်ႈတႃႇၼၢင်းယိင်းၶဝ် ၸိူဝ်းပႃးတွင်ႉပႃးသၼ်ႇထေႇမႄႈမၢၼ်းၶဝ် လူဝ်ႇလႆႈဝႆႉသတိဝီႇရိယၼၼ်ႉ မီးတီႈလႂ်လၢႆလၢႆၶႃႈ။ ၸိူဝ်းၼႆႉၶႃႈ ပဵၼ်ၶေႃႈထၢမ် ႁဝ်းၶႃႈတေထၢမ်ၸိၼ်းသေ တွပ်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ် လႆႈတၢင်းႁူႉၵႂႃႇ ပဵၼ်ဝၼ်းပဵၼ်ဝၼ်းၼၼ်ႉၶႃႈ။ ႁဝ်းၶႃႈလၢတ်ႈမိူဝ်ႈၼႆႉ ပုၼ်ႈတႃႇၸႂ်ႉတိုဝ်းဝၼ်းမိူဝ်ႈၽုၵ်ႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ထွမ်ႇဝႆႉမိူဝ်ႈၼႆႉ တွင်းဝႆႉ သင်ဝႃႈမိူဝ်ႈၽုၵ်ႈလူဝ်ႇႁဵတ်းႁိုဝ်ၼႆၵေႃႈ ႁဵတ်းၸွမ်းၼင်ႇႁဝ်းၶႃႈလၢတ်ႈၼၼ်ႉ မၼ်းၵေႃႈပဵၼ်ၽွၼ်းလီ ပုၼ်ႈတႃႇသူၸဝ်ႈၵူၺ်းၼင်ႇၵဝ်ႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ ပေႃးၼၼ်ၵေႃႈ ၸိူၼ်းၸိၼ်းသေ ႁဝ်းၶႃႈၶဝ်ႈမႃးႁူပ်ႉထူပ်း ပေႃႈမႄႈပီႈၼွင်ႉၶဝ်လႄႈၶႃႈ။ ပႃႇဢွင်ႇပွႆႉ။ ၼွင်ႉၶမ်း မႂ်ႇသုင်ၶႃႈ။ သီလဝိတ်ႉ မႂ်ႇသုင်ၶႃႈ။ ၼၢင်းသႅင်ၸိင်ႇၶႃႈ မႂ်ႇသုင်ၶႃႈ။ မၢင်ႇမၼၢႆးၼႆႉ မႂ်ႇသုင်ၶႃႈ။ ပီႈပီႈ မႂ်ႇသုင်ၶႃႈ။ ၽွၼ်းလီသႄႇၸႆး မႂ်ႇသုင်ၶႃႈ။ ၼၢႆးမႃႇ ၼၢႆးၸႃႇ မႂ်ႇသုင်ၶႃႈ။ ၼွင်ႉပွႆး ၼွင်ႉပွႆး မႂ်ႇသုင်ၶႃႈ။ ၵၼူၵ်ႉထွင်းၶမ်း မႂ်ႇသုင်ၶႃႈ ၼႃႇႁႃႉ။ ထၼႃႇၵွၼ်း ၼၢႆးဝိ မႂ်ႇသုင်ၶႃႈ။ ၵၼူၵ်ႉထွင်းၶမ်း บอก สวัสดีครับคุณสินแส สวัสดีครับครูเมืองหลี ဝႃႈၼေႃႈ။ เอาละ ในชีวิตเราขอให้มีแต่สิ่งดีๆ မႂ်ႇသုင်ၶႃႈ။ ထၼႃႇၵွၼ်း ၼၢႆးဝိ ဢႃႇႁႃႉ။ ၵၼူၵ်ႉထွင်းၶမ်း สวัสดีครับ รายการสินแสครับ ดูทุกวันทุกวันครับ มีความสุขมากๆครับ ဢေႃႈ ယိၼ်းၸူမ်းၶႃႈ တီႈမီးၶႂၢမ်းသုၵ်း လီလႆႈႁၼ်။ ဢၼ်ၼႆႉ လိၵ်ႈမၢၼ်ႈတႄႉ ႁၼ်ဢူင်ႇၽႃႉ ဢူင်ႇၽႃႉၼႆႉ ယင်း မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ သၢမ်ပီႈၼွင်ႉထႆးယႂ်ႇ မႂ်ႇသုင်ၶႃႈ။ ၶမ်းၵူႇလၢႆးၶႃႈ မႂ်ႇသုင်ၶႃႈ။ မူၼ်းမူၼ်း မႂ်ႇသုင်ၶႃႈ။ လႃႇလႃႇၵေႃႈ မႂ်ႇသုင်ၶႃႈ။ လူင်တၢဝ်းထွင်းၶမ်းၶၢဝ်ၵေႃႈ မႂ်ႇသုင်ၶႃႈ။ ၾၼ်ၼႂ်းၾၼ်မိူင်းသူႈၵေႃႈ မႂ်ႇသုင်ၶႃႈ။ ၸၢႆးပႃး မႂ်ႇသုင်ၶႃႈ။ ဢွၼ်ၵၼ်ၵူတ်းလၢႆႉၵူတ်းသျႄးဝႆႉၶႃႈၼေႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်း ငဝ်းတူင်ႉ လၢႆးၵၢၼ်သိၼ်သႄႇႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢွၼ်ၵၼ်ၵူတ်းလၢႆႉၵူတ်းသျႄးဝႆႉ တႄႇမိူဝ်ႈငဝ်ႈလၢႆးၵၢၼ်ၵမ်းလဵဝ်ၶႃႈ၊ တႄႇမိူဝ်ႈၵဝ်ႉလၢႆးၵၢၼ်ၵမ်းလဵဝ်ၶႃႈ။ ၵွပ်ႈသင် မီးၶၢဝ်ႇလီၼႂ်းဝၼ်းလွႆးၵႃႈထူင်းၶႃႈ။ မိူဝ်ႈဝႃး မိူဝ်ႈၼႆႉ တင်းမိူဝ်ႈၽုၵ်ႈ ၶၢဝ်းတၢင်း 3 ဝၼ်းလုမ်းလုမ်းၼႆႉ သိၼ်းသေ သိမ်းဢဝ်ဢမ်းၼၢတ်ႈ ႁိမ်ဢဝ်ဢမ်းၼၢတ်ႈ ၶူးမိူင်းလီမႃး 3 ဝၼ်းၼေႃႈ။ ၶူးမိူင်းလီ တေဢမ်ႇလႆႈဢုပ်ႇၵႂၢမ်းသေၶေႃႈ ၼႂ်း 3 ဝၼ်းၼႆႉ ပေႃးသိၼ်းသေ သိမ်းဢဝ်ဢမ်းၼၢတ်ႈ ၶူးမိူင်းလီ တႃႇ 3 ဝၼ်းၶႃႈ။ ပိူဝ်ႈသင်ၶႃႈ၊ ပိူဝ်ႈၽွၼ်းလီတႃႇ ပေႃႈမႄႈပီႈၼွင်ႉႁဝ်းၶဝ်၊ ပိူဝ်ႈၽွၼ်းလီတႃႇ FC လၢႆးၵၢၼ်သိၼ်းသေ တင်းသဵင်ႈ။ ႁဵတ်းသင်လႄႈဝႃႈၼၼ် သိၼ်းသေ ၼႃႇႁႃႉ ၵွပ်ႈပိူဝ်ႈဝႃႈ ပီမႂ်ႇ ပီလႂ်ၵေႃႈယဝ်ႉ သိၼ်းသေ တေမႃးလၢတ်ႈ ဢွၼ်တၢင်း တီႈတေထိုင်ပီမႂ်ႇဝႃႈ ၵူၼ်းၵိူတ်ႇပီတူဝ်သတ်းၼႆႉ ၵူၼ်းၵိူတ်ႇလိူၼ်တူဝ်သတ်းၼႆႉ ၵူၼ်းဢၼ်ၵိူတ်ႇဝၼ်းတူဝ်သတ်းၼႆႉ ၵူၼ်းဢၼ်ၵိူတ်ႇယၢမ်းတူဝ်သတ်းၼႆႉ ၼႂ်းပီၼႃႈၼၼ်ႉ 2020 ၼၼ်ႉ ပၢႆးယူႇလီ တေပဵၼ်ႁိုဝ်၊ တၢင်းႁၵ်ႉၼႃႈႁိူၼ်း လုၵ်ႈတဝ်ႈ တေပဵၼ်ႁိုဝ်၊ ၼႃႈၵၢၼ်တႃငၢၼ်း ၵၢၼ်ႁဵတ်းၵၢၼ်သၢင်ႈ တႃႇပၢႆးမၢၵ်ႈမီး မၼ်းပဵၼ်ႁိုဝ်၊ ငိုၼ်းၶမ်း ၵမ်ႇၵႅဝ်ႈ ဢၼ်ႁႃၵဵပ်းဝႆႉလႄႈ တိုၼ်းတေလႆႈမႃးထႅင်ႈ တိုၼ်းႁဵတ်းတိုၼ်းႁႃယူႇၼၼ်ႉ တေပဵၼ်ႁိုဝ် ၼႂ်းၶၢဝ်းတၢင်း တႃႇပီ 2020 တင်းပီၼၼ်ႉ။ ယဝ်ႉ ႁဝ်းသမ်ႉတေလႆႈမႃးႁူႉၸွမ်းထႅင်ႈဝႃႈ ႁဝ်းၼႆႉပဵၼ်ၵူၼ်းထၢတ်ႈဢီႈသင်၊ မိူၼ်ၼင်ႇထၢတ်ႈၼမ်ႉ ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ယဝ်ႉၵေႃႈ ထၢတ်ႈၶမ်း။ ၼႂ်းႁႃႈထၢတ်ႈၼႆႉ သူၸဝ်ႈပဵၼ်ၵူၼ်းၼႂ်းထၢတ်ႈလႂ်။ ထၢတ်ႈမႆႉၵေႃႈ မီးတူဝ်ပူႉတူဝ်မႄႈ၊ ထၢတ်ႈၾႆးၵေႃႈ မီးတူဝ်ပူႉတူဝ်မႄႈ၊ ထၢတ်ႈလိၼ်ၵေႃႈ မီးတူဝ်ပူႉတူဝ်မႄႈ၊ ထၢတ်ႈၶမ်းၵေႃႈ မီးတူဝ်ပူႉတူဝ်မႄႈ၊ ထၢတ်ႈၼမ်ႉၵေႃႈ မီးတူဝ်ပူႉတူဝ်မႄႈ။ ၼႂ်းၵမ်ႇၽႃႇၼႆႉ မီးၵၢင်ဝၼ်းလႄႈၵၢင်ၶိုၼ်း၊ မီးတႃဝၼ်းၵေႃႈ မီးလိူၼ်၊ မီးၵူၼ်းၸၢႆးၵေႃႈ မီးမႄႈယိင်း၊ သတ်း မီးတူဝ်ပူႉၵေႃႈ မီးတူဝ်မႄႈ။ မိူၼ်ၵၼ်တင်းႁႃႈထၢတ်ႈ၊ မီးႁႃႈထၢတ်ႈတူဝ်ပူႉ တင်းႁႃႈထၢတ်ႈတူဝ်မႄႈ။ မိူၼ်ၼင်ႇၼမ်ႉ၊ ၼမ်ႉတူဝ်ပူႉပဵၼ်ႁိုဝ်၊ ၼမ်ႉတူဝ်ပူႉ မိူၼ်ၼင်ႇၼမ်ႉပၢင်ႇလၢႆႇ ၼမ်ႉလူင် တၵ်းၶိုၼ်ႈမႃး ထွၵ်ႇလႆႈတွင်ႈလႆႈ ၼၼ်ႉပိူၼ်ႈႁွင်ႉၼမ်ႉတူဝ်ပူႉ။ မီးဝႃႇမီးႁႅင်း ထူမ်ႈဝၢၼ်ႈထူမ်ႈမိူင်းလႆႈ၊ ပတ်ႉပဵၼ်သုၼႃႇမီႇလူင်ၵေႃႈလႆႈ။ ၼႆႉပိူၼ်ႈႁွင်ႉဝႃႈ ၼမ်ႉတူဝ်ပူႉ။ ၼမ်ႉတူဝ်မႄႈပဵၼ်ႁိုဝ်၊ ၼမ်ႉတူဝ်မႄႈၼၼ်ႉ ႁူႉဝႃႈမီး ၵူၺ်း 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 ၺၢပ်ႇၵမ်တိုဝ်းဢမ်ႇလႆႈ။ မိူၼ်ၼင်ႇမွၵ်ႇမူၺ်ၼၼ်ႉ၊ မွၵ်ႇမူၺ်ၵုမ်ႈလူင်းမႃးၼႆႉ ႁၼ်ပေႃးမူဝ်းတဵမ်ၽႃႉၵၢင်ႁၢဝ်ၵႂႃႇသဵင်ႈ ၵူၺ်းၵႃႈ ၵႂႃႇတၢဝ်ႉဢွၵ်ႇမႃးပဵၼ်ၵွၼ်ႈ တၵ်းဢဝ်ၼမ်ႉမႃးဢၢပ်ႇႁႂ်ႈၼႆ ဢမ်ႇလႆႈ။ တႄႇႁဝ်းႁၼ်ယဝ်ႉၵေႃႈ ႁူႉတူဝ်လႆႈ ဝႃႈမၼ်းပဵၼ်ၼမ်ႉမဵဝ်းၼိုင်ႈ ပဵၼ်ၼမ်ႉဢၢႆမူၺ် ၼႆႉပိူၼ်ႈႁွင်ႉၼမ်ႉတူဝ်မႄႈ။ မႆႉတူဝ်ပူႉၵေႃႈ မႆႉတူၼ်ႈယႂ်ႇယႂ်ႇ ဢၼ်ပုင်ႈၶိုၼ်ႈ ပုင်ႈၶိုၼ်ႈ ပုင်ႈၶိုၼ်ႈ ပၢၵ်ႇပီ မိုၼ်ႇပီ သႅၼ်ပီ ႁဵင်ပီ လၢၼ်ႉပီ ပေႃးဢမ်ႇမီးၽႂ်တႅပ်းၵႂႃႇယႃႉ မၼ်းတၢႆ ဢသၢၵ်ႈမၼ်းဝၢႆး မၼ်းယႂ်ႇၶိုၼ်ႈ သုင်ၶိုၼ်ႈ ယႂ်ႇၶိုၼ်ႈ သုင်ၶိုၼ်ႈ ယႂ်ႇၶိုၼ်ႈ သုင်ၶိုၼ်ႈ ၸွမ်းၼင်ႇ မၼ်းတေၵႂႃႇလႆႈၸွမ်းသၢႆၽၼ်းမၼ်းၼၼ်ႉ။ ၼႆႉမႆႉတူဝ်ပူႉ ဢမ်ႇပိုင်ႈဢိင်ၽႂ် ၶိုၼ်ႈလႆႈႁင်းၵူၺ်း။ သမ်ႉမီးမႆႉတူဝ်မႄႈ။ မႆႉမႄႈပဵၼ်ႁိုဝ်၊ မႆႉမႄႈၼႆႉ ပဵၼ်မႆႉၶိူဝ်း ဢၼ်တီႈၵဵဝ်ႈၸွမ်းတူၼ်ႈၼၼ်ႉ ၵဵဝ်ႈၶိုၼ်ႈ ၵဵဝ်ႈၶိုၼ်ႈ ၵဵဝ်ႈၸွမ်းႁၢဝ် ၵဵဝ်ႈၸွမ်းသၢင်ႈ။ ပေႃးမၼ်းမီးဢၼ်ႁႂ်ႈၵဵဝ်ႈၼႆ မၼ်းၶိုၼ်ႈယႂ်ႇမႂ်ႇသုင်လႆႈ။ မၼ်းၵဵဝ်ႈပိူဝ်ႈတႃႇတေၵႂႃႇႁပ်ႉဢဝ်သႅင် ဢၢႆသႅင်လႅတ်ႇ ဢၼ်ထွင်ႇၵူႈၸဝ်ႉၸဝ်ႉၼၼ်ႉ။ ၵွပ်ႈၼၼ် မၼ်းၸင်ႇၵေႃႈၶိုၼ်ႈယႂ်ႇမႂ်ႇသုင်လႆႈ။ ပေႃးၼၼ် ဢၼ်ပဵၼ်ၶိူဝ်းတင်းသဵင်ႈၼႆႉ မၼ်းပုင်ႈၶိုၼ်ႈႁင်းၵူၺ်းမၼ်းလႆႈ၊ မၼ်းလူဝ်ႇပၼ်ႇတူၼ်ႈယႂ်ႇၶိုၼ်ႈ ပၼ်ႇႁူဝ်ပၼ်ႇႁၢဝ်ၶိုၼ်ႈ ပၼ်ႇသၢင်ႈၶိုၼ်ႈ။ ၼၼ်ႉပိူၼ်ႈႁွင်ႉမႆႉမႄႈ။ ၾႆးၵေႃႈမီးၾႆးပူႉၾႆးမႄႈ။ တႃဝၼ်းၼႆႉ ပိူၼ်ႈႁွင်ႉၾႆးပူႉ။ ပၼ်သၢႆလႅင်းမိူၼ်ၵၼ် ၵူၺ်းၵႃႈလိူတ်ႇမႆႈ။ လိူၼ် ပိူၼ်ႈႁွင်ႉၾႆးမႄႈ။ ပၼ်သၢႆလႅင်းမိူၼ်ၵၼ် ၵူၺ်းၵတ်းယဵၼ်။ ၾႆးထႅင်ႈမဵဝ်းၼိုင်ႈ ၾႆးဢၼ်ၽဝ်ၼႆႉ ၼႆႉပိူၼ်ႈႁွင်ႉၾႆးပူႉ။ ၽဝ်ဝၢၼ်ႈၽဝ်မိူင်းလႆႈ ၽဝ်လႆႈၵူႈမဵဝ်း။ ယဝ်ႉၵေႃႈ ၾႆးထၢတ်ႈ လွတ်ႇၾႆး သႅင်ၾႆး ၼႆႉပိူၼ်ႈႁွင်ႉၾႆးမႄႈ။ ႁိူဝ်ႈလႅင်းလႆႈမိူၼ်ၵၼ် ၵူၺ်းဢမ်ႇၽဝ်လႆႈ။ လိၼ်ၵေႃႈမီးလိၼ်ပူႉလႄႈလိၼ်မႄႈ။ လိၼ်ပူႉဢၼ်ဝႃႈၼႆႉ မိူၼ်ၼင်ႇလွႆလူင်းဢႃႈ။ လွႆ 36 ဢိူၺ်း ၸွႆႈတူၺ်းလူး ၼႆၼႃႇ။ သိၼ်သႄႇမႃးႁွင်ႉၽဵင်းပၼ်ထွမ်ႇၵေႃႈ ၵူၺ်းၶႂ်ႈႁၼ်ဝႃႈ လွႆလူင် မိူင်းတႆးႁဝ်းၵေႃႈမီး လွႆလူင် လွႆလူင် လွႆလူင်ၼၼ်ႉၼႃႇ။ ပေႃးဢမ်ႇမီးၽႂ်ယၢင်ႈ ပၢၵ်ႇပီ ႁဵင်ပီ မိုၼ်ႇပီ သႅၼ်ပီ လၢၼ်ႉပီ မၼ်းပဵၼ်လွႆလူင်ၼႃႇ။ ၼၼ်ႉပိူၼ်ႈႁွင်ႉဝႃႈ လွႆပူႉ။ ဢဝ်မႃးပၼ်ႈႁဵတ်းပဵၼ်သင်ၵေႃႈဢမ်ႇလႆႈ။ မီးထႅင်ႈ ဢၼ်ၼၼ်ႉ ပိူၼ်ႈႁွင်ႉထၢတ်ႈလိၼ်၊ ထၢတ်ႈလိၼ်ၼၼ်ႉ ပိူၼ်ႈႁွင်ႉလိၼ်ပူႉ ဢၼ်ပဵၼ်လွႆလူင်ၼၼ်ႉ။ လိၼ်မႄႈသမ်ႉ မိူၼ်ၼင်ႇလိၼ်လွၵ်းၼႃး လိၼ်ၼမ်ႉတဝ်ႈ ပဵၼ်ၸိူင်ႉႁိုဝ် ဢဝ်မႃးပၼ်ႈပဵၼ်သင်ၵေႃႈပဵၼ်ၼၼ်ႉ ပိၼ်ႇပႅင်လႆႈ ၽတ်ႉထၼႃးလႆႈ လူႉ ပဵၼ်ၵႂႃႇၸွမ်းၼင်ႇၵူၼ်းပၼ်ႈမၼ်း ၶႂ်ႈႁႂ်ႈပၼ်ႈပဵၼ်ၵႂႃႇ ပၼ်ႈပဵၼ်ၼမ်ႉတဝ်ႈ ပဵၼ်ၼမ်ႉတဝ်ႈ ပၼ်ႈပဵၼ်ၵူၼ်း ပဵၼ်ၵူၼ်း ပၼ်ႈပဵၼ်ၽြႃးၵေႃႈ ယုၵ်ႉမိုဝ်းဝႆႈသႃႇထု ပၼ်ႈပဵၼ်မၢၵ်ႇမေႃႈၼမ်ႉ ဢဝ်တၢင်ႇၶဵင်ႇၽယႃးၵေႃႈလႆႈ၊ ပၼ်ႈပဵၼ်ဢုမ်ၼမ်ႉ သႂ်ႇၼမ်ႉပၼ်ၵူၼ်းၵိၼ်ၵေႃႈလႆႈ၊ ပၼ်ႈပဵၼ်မွၵ်ႇ ပၼ်တၢင်းႁၢင်ႈလီႁႂ်ႈၵူၼ်းတူၺ်းၵေႃႈလႆႈ၊ ပၼ်ႈပဵၼ်တူဝ်သတ်း ပၼ်ႈပဵၼ်ပဵတ်းပဵၼ်ၵႆႇ ပၼ်ႈပဵၼ်ၼူၵ်ႉပဵၼ်သိူဝ် လႆႈမူတ်း။ လႅၵ်ႈလၢႆႈလႆႈ။ လိၼ်ဢၼ်လႅၵ်ႈလၢႆႈၼၼ်ႉ ပိူၼ်ႈႁွင်ႉလိၼ်မႄႈ။ မၼ်းၵႅၼ်ႇၶႅင် မၼ်းဢူၼ်ႈဢွၼ်ႇ မိူၼ်ၼၢင်းယိင်းၼၼ်ႉ။ ၶမ်းၼႆႉ ဢမ်ႇၸႂ်ႈဝႃႈပဵၼ်ၶမ်းၼၼ်ႉသဵင်ႈသဵင်ႈ ဢမ်ႇၸႂ်ႈ။ ၶမ်းတီႈပွင်ႇမၼ်းၼႆႉ မၼ်းပဵၼ်ႁႄႈငိုၼ်း၊ မၼ်းပဵၼ်ႁႄႈငိုၼ်း ႁႄႈၶမ်း ႁႄႈၸိုၼ်း ႁႄႈလဵၵ်း ႁႄႈတွင်း ၼႆႉ ၶဝ်ႈၶၢႆႇၵပ်းၵၢႆႇလူၺ်ႈထၢတ်ႈၶမ်းတင်းသဵင်ႈ။ ၶမ်းၼႆႉ မီးၶမ်းပူႉလႄႈၶမ်းမႄႈ။ ၶမ်းပူႉၼႆႉ မိူၼ်ၼင်ႇတႃမႅတ်ႉ သပ်းမႆႉၵေႃႈၶၢတ်ႇ၊ မိူၼ်ၼင်ႇလိူဝ်မႆႉၵေႃႈပုတ်း၊ မိူၼ်ၼင်ႇၶိူင်ႈမိၼ် မိူၼ်ၼင်ႇၵႃး ၸွမ်းၼႆႉ ပဵၼ်လဵၵ်းဢၼ်ၵႅၼ်ႇၶႅင် မီးပႃႇမီးႁႅင်း ၶိုၼ်ႈၵၢင်ႁၢဝ်လႆႈ သၢၼ်းၼိူဝ်လိၼ်လႆႈ ၼႆႉပိူၼ်ႈႁွင်ႉဝႃႈ ၶမ်းပူႉ လဵၵ်းပူႉ တူဝ်ပူႉ။ သမ်ႉမီးလဵၵ်းမႄႈ ၶမ်းမႄႈ ၶမ်းမႄႈ ၼႆတႄႉ ဢမ်ႇၸႂ်ႈၵေႃႈၼႃႇ မၼ်းမီးၶမ်းပူႉလႄႈၶမ်းမႄႈ မိူၼ်ႁဝ်းဝႃႈၼၼ်ႉၼႃႇ။ ၶမ်းမႄႈပဵၼ်ႁိုဝ်၊ ၶမ်းမႄႈၼႆႉ မိူၼ်ၼင်ႇသၢႆၶေႃးၼႆႉ သၢႆၶေႃးၶမ်း မိူၼ်ၼင်ႇမိင်းၶူၺ်းၶမ်းၼႆႉ သၢႆၶေႃးၶမ်း ဢဝ်ၵႂႃႇတႅပ်းတူၼ်ႈမႆႉ ၸွင်ႇလႆႈ၊ ဢမ်ႇလႆႈ။ မိင်းၶူၺ်းၶမ်း ဢဝ်ၵႂႃႇတႅပ်းတူၼ်ႈမႆႉ ၸွင်ႇလႆႈ၊ တႅပ်းတူၼ်ႈမႆႉ ဢမ်ႇလႆႈ။ ၼႆႉဢႃႈ ပိူၼ်ႈဝႃႈ မီးၶမ်းပူႉ မီးၶမ်းမႄႈ။ သူၸဝ်ႈၵေႃႈ ႁဝ်းလၢတ်ႈမႃးၼႆႉ ႁႃႈထၢတ်ႈ ၸုမ်ႇထူၼ်ႈဢဝ်ဝႃႈ ၼမ်ႉ မႆႉ ၾႆး လိၼ် ၶမ်း ႁႃႈထၢတ်ႈၼႆႉ ၸႅၵ်ႇၽႄပဵၼ်တူဝ်ပူႉတူဝ်မႄႈၼႆႉ မီးယူႇ 10 ထၢတ်ႈ။ ၼႂ်း 10 ထၢတ်ႈၼႆႉ ၼိသႆၵေႃႈ တေတၢင်ႇၵၼ်။ တေလၢတ်ႈၼႄၵမ်းလဵဝ် ၼိသႆၼႃႇ။ ၼိသႆၵေႃႈ တေတၢင်ႇၵၼ်။ ၵေႃႈယဝ်ႉ လၢႆးၵၢၼ်ၵေႃႈ ၸူပ်းၼႃႇ မိူၼ်ၵၼ်ၼႃႇ။ ႁႃႉ လၢတ်ႈႁႂ်ႈ လၢတ်ႈၼႆႉ တၢင်းၵေႃႈ မႃးတေႃႇၼႆႉၼၼ်ႉၼႃႇ။ ဢူဝ်ႇၶေႇ မၼ်းသုရသတိလူင်းၼေႃႈ။ သုရသတိလူင်း။ ၼႃႇ ဢူဝ်ႇၶေႇ။ ဢဝ်မိူၼ်ၼင်ႇၼမ်ႉ ၼႃႇႁႃႉ ၵူၼ်းထၢတ်ႈၼမ်ႉယႂ်ႇ မၼ်းပဵၼ်ႁိုဝ်။ ထၢတ်ႈၼမ်ႉယႂ်ႇၼၼ်ႉ မၼ်းမိူၼ်ၼင်ႇၼမ်ႉပၢင်ႇလၢႆႇ ၼမ်ႉထလေးၼၼ်ႉၼႃႇ။ ဢၼ်ၼႆႉ ႁဝ်းတေမႃးလၢတ်ႈထိုင် ပၢႆးယၢမ်ႈ ဢၵျၢင်ႉတၢင်းယၢမ်ႈ ပိူၼ်ႈႁွင်ႉဝႃႈ ၼိသႆၸႂ်ၶေႃး ၶွင်ၵူၼ်းထၢတ်ႈၼမ်ႉယႂ်ႇ ပဵၼ်ႁိုဝ် ႁဝ်းမႃးထွမ်ႇၸွမ်းၵၼ်ၼႃႇ။ ၵူၼ်းထၢတ်ႈၼမ်ႉယႂ်ႇၼႆႉ မိူၼ်ၼင်ႇၼမ်ႉပၢင်ႇလၢႆႇ ၼမ်ႉထလေး။ ပေႃးဝႃႈထွမ်ႇဝႆႉၼႆ တေမီးၽွၼ်းလီၸိူင်ႉၼႆ။ ၵမ်းမႃး ပေႃးထူဝ်းမႃးတူၺ်း သိၼ်သႄႇ သိၼ်သႄႇပွၵ်ႇ သူၸဝ်ႈပဵၼ်ၵူၼ်းထၢတ်ႈၼမ်ႉယႂ်ႇၼႆ သူၸဝ်ႈတေႁူႉဝႃႈ ဢေႃႈ ႁဝ်းပဵၼ်ၵူၼ်း တီႈတႄႉ ႁဝ်းပဵၼ်ၵူၼ်းၸိူင်ႉၼႆလူးၼႆ တေလႆႈႁူႉၸိူင်ႉၼၼ်ၼေႃႈ။ ထၢတ်ႈၼမ်ႉယႂ်ႇၼႆႉ ဢၵျၢင်ႉတၢင်းယၢမ်ႈၼႆႉ မိူၼ်ၼင်ႇၼမ်ႉပၢင်ႇလၢႆႇ မိူၼ်ၼင်ႇၼမ်ႉထလေး။ မၼ်းပဵၼ်ၸိူင်ႉၶႃႈ ၼမ်ႉထလေး ၼမ်ႉပၢင်ႇလၢႆႇ မီးတၢင်းၶတ်းၸႂ် ၼႃႇ မီးတၢင်းၶတ်းၸႂ်။ ၼမ်ႉၼႆႉ တေမႃးဢဝ်ၼႆ မၼ်းဢမ်ႇလၢတ်ႈႁႂ်ႈပွၵ်ႈ မႃးတၢင်းလႂ်ၵေႃႈမႃး မၼ်းမီးတၢင်းၶတ်းၸႂ် တႃႇတီႈတေထႅင်ႈပၼ် ၵူႈလွင်ႈလွင်ႈ ၼႂ်းၸၢတ်ႈပၢၼ်ၶွင်မၼ်းၼၼ်ႉ မီးတၢင်းၶတ်းၸႂ် တႃႇတေၶိုၼ်ႈယႂ်ႇမႂ်ႇသုင် တႃႇတေပဵၼ်မႄႈၼမ်ႉယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈၼႆႉ မၼ်းမီးတၢင်းၶတ်းၸႂ်။ ၵူၼ်းၵေႃႉၼႆႉ မၼ်းမီးတၢင်းၶတ်းၸႂ်။ လိူဝ်သေမီးတၢင်းၶတ်းၸႂ် မႄႈၼမ်ႉၼႆႉ ဢမ်ႇတွၼ်ႉယူႇၼိမ် ၵႂႃႇတိၵ်းတိၵ်း လႆတိၵ်းတိၵ်း။ ပေႃးမႄႈၼမ်ႉဢၼ်ယူႇၼိမ်ၼၼ်ႉ ပိူၼ်ႈႁွင်ႉမႄႈၼမ်ႉတၢႆ ပေႃးၼိမ်ယဝ်ႉ မၼ်းတေၼဝ်ႈ မၼ်းတေၼဝ်ႈ တေမဵၼ်။ ၵွပ်ႈၼၼ် ၵူၼ်းထၢတ်ႈၼမ်ႉယႂ်ႇၼႆႉ တေပဵၼ်ၵူၼ်းဢမ်ႇမေႃယူႇၼိမ် တေပဵၼ်ၵူၼ်းတီႈတူင်ႉတိုၼ်ႇတူဝ်သေႇသေႇ တေပဵၼ်ၵူၼ်းတီႈၵတိုဝ်းလိုဝ်းလူၼ်ႉသေႇသေႇ ပဵၼ်ၵူၼ်းတီႈတင်ႈၸႂ်မဵဝ်းလႂ်ယဝ်ႉ။ ပေႃးပဵၼ်ၵူၼ်းတီႈပေႃးတင်ႈၸႂ်ႁဵတ်းသင်ယဝ်ႉ ပေႃးမၼ်းဢမ်ႇယဝ်ႉဢမ်ႇတူဝ်ႈ ၶဝ်တေဢမ်ႇယွမ်းၵိုတ်းယင်ႉလိုဝ်ႈ ၶဝ်တေႁဵတ်းႁိုင်ပေႃးယဝ်ႉ ၵၢၼ်လွင်ႈၼၼ်ႉ ဢၼ်ၶဝ်တင်ႈၸႂ်လႆႈႁဵတ်းၼၼ်ႉ။ ၶဝ်ပဵၼ်ၵူၼ်းလၵ်းလႅမ်၊ ၶဝ်ပဵၼ်ၵူၼ်းမီးပၢႆးဝူၼ်ႉ ဢၼ်ၶိုတ်းၵၢပ်ႈပၢၼ်၊ ၶဝ်ပဵၼ်ၵူၼ်းတီႈမေႃဝူၼ်ႉလွင်ႈမႂ်ႇမႂ်ႇ ႁဵတ်းလွင်ႈမႂ်ႇမႂ်ႇ ၶိုၼ်ႈမႃးၼႂ်းၵမ်ႇၽႃႇၼႆႉ။ ယဝ်ႉၵေႃႈ ၶဝ်မေႃတူၺ်းၵႂႃႇတၢင်းၼႃႈ ဢၼ်ၶၢဝ်းယၢဝ်းလႆႈ ၵႆၵႆၵႂၢင်ႈၵႂၢင်ႈ။ ၶဝ်ပဵၼ်ၵူၼ်းသင်ထႅင်ႈ၊ ၶဝ်ပဵၼ်ၵူၼ်းမီးတၢင်းႁတ်းႁၢၼ်၊ ၶဝ်ပဵၼ်ၵူၼ်းတီႈယူႇၸွမ်းၽႂ် ယူႇၸွမ်းသင် ပဵၼ်ဢၼ်ၼၼ်ႉ။ ၼမ်ႉၼႆႉ သူၸဝ်ႈတူၺ်းၶႃႈလႄႈ၊ ပေႃးထွၵ်ႇသႂ်ႇၸွၵ်ႇၵႅဝ်ႈ ပဵၼ်ၵႅဝ်ႈ၊ ပေႃးထွၵ်ႇသႂ်ႇၶူတ်ႇ ပဵၼ်ၶူတ်ႇ၊ ပေႃးထွၵ်ႇသႂ်ႇသင်ၵေႃႈ မၼ်းပဵၼ်ၼၼ်ႉၼႃႇ။ ၼၼ်ႉပွင်ႇဝႃႈ ၶဝ်ၵႂႃႇယူႇၸွမ်းၽႂ်ၵေႃႈလႆႈ၊ ယူႇၸွမ်းၽႂ်ၵေႃႈလႆႈ၊ ယူႇၵႄႈၽႂ်ၵေႃႈလႆႈၼႃႇ။ ၶဝ်ၵႄႈၵူၼ်းတင်းၼမ်လႆႈငၢႆႈ၊ ၶဝ်ၵႄႈၵူၼ်းငၢႆႈ၊ ၶဝ်ႈၵၼ်တင်းၵူၼ်းလႆႈငၢႆႈ။ ယဝ်ႉၵေႃႈ ၵူၼ်းထၢတ်ႈၼမ်ႉယႂ်ႇ ပႃးဝႃႇသၼႃႇ သူၼ်ၸႂ် ၶဝ်ႈသင်ၶူမ်း ၶဝ်ႈၵႄႈၵူၼ်းတင်းၼမ် ၼႂ်းၵၢၼ်ၵပ်းသိုပ်ႇ လူဝ်ႇလႆႈပိုင်ႈဢိင်ၶဝ်ၸွမ်းၼႆဢႃႈ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈမီးသၢႆၸႂ်ဢၼ်တီႈ သူင်ယူႇၵေႃႉလဵဝ် သူင်ယူႇၵေႃႉလဵဝ်ၶေႃၶေႃ ၼႃႇ။ ၶဝ်ပဵၼ်ၵူၼ်းတီႈ ႁဵတ်းသင်ၵေႃႈဝႆး ႁဵၼ်းႁူႉသင်ၵေႃႈလႆႈဝႆး။ ယဝ်ႉၵေႃႈ ပဵၼ်ၵူၼ်းတီႈမီးၵႂၢမ်းႁူႉသိုၵ်းဝႆး ၺၢၼ်ႇလီ ဝႆႉၽိပ်ႉလီ ၼႃႇ လႅတ်းသႅဝ်း ယဝ်ႉၵေႃႈ ၸႂ်ႉပၢႆးဝူၼ်ႉၼမ်။ ၵွပ်ႈသင်လႄႈဝႃႈ ၸႂ်ႉပၢႆးဝူၼ်ႉၼမ်လႃႇ။ ၼမ်ႉၼႆႉ တူၺ်းၶႃႈလႄႈ၊ တၢင်းၼိူဝ်ၼႆႉ ၼိမ်ဝႆႉၼႆဝႆႉ၊ တၢင်းတႂ်ႈၼႆႉ ပရမ်ႇ ပရမ်ႇ ပရမ်ႇၼႆ။ ၼၼ်ႉပွင်ႇဝႃႈ တူၺ်းမိူၼ်ၶဝ်ဝူၼ်ႉ၊ ၵူၺ်းၵႃႈ ၶဝ်ဝူၼ်ႉၼႅၼ်ႈၼႅၼ်ႈ။ ၼႆႉၵူၼ်းထၢတ်ႈၼမ်ႉ သူင်ၸႂ်ႉပၢႆးဝူၼ်ႉ ၼႃႇ။ သူၸဝ်ႈထွမ်ႇဝႆႉ ၵမ်းတေပၼ်ဢၵျူဝ်းသူၸဝ်ႈ၊ ၵွပ်ႈပၼ်ဢၵျူဝ်းၸိူင်ႉၼႆ ၵမ်းပေႃးသိၼ်သေ သူၸဝ်ႈပဵၼ်ၵူၼ်းထၢတ်ႈၼႆႉ ထၢတ်ႈၼႆႉ ထၢတ်ႈၼႆႉ သူၸဝ်ႈႁူႉၵႂႃႇ ၼႃႇႁႃႉ။ ယဝ်ႉ ၵူၼ်းထၢတ်ႈၼမ်ႉၼႆႉ ပဵၼ်ၸိူင်ႉႁိုဝ်ၼႆ ပဵၼ်ၵူၼ်းတီႈ ပၢႆးပိၺ်ႇၺႃႇၶဝ် လွင်ႈတၢင်းႁူႉတၢင်းႁၼ်ၶဝ်ၼႆႉ မၼ်းၵႂၢင်ႈၶႂၢင်သေဢမ်ႇၵႃး ၶဝ်ယင်းပဵၼ်ၵူၼ်းတီႈမီးလွင်ႈၼမ်ႉၵတ်ႉၶႅၼ်ႇၼႂ်းတူဝ်၊ ၶဝ်ပဵၼ်ၵူၼ်းၵတ်ႉၶႅၼ်ႇလွင်ႈပၢႆးဝူၼ်ႉ၊ ၶဝ်ပဵၼ်ၵူၼ်းတီႈ တွၵ်ႇသင် ဝႃႈသင် လၢတ်ႈသင် ၶၢတ်ႈၶၼႄသင် မၢၼ်ႇမႅၼ်ႈ။ လွင်ႈတူဝ်ၼပ်ႉၼႆႉ ၶဝ်ပဵၼ်ၵူၼ်းၵတ်ႉၶႅၼ်ႇထူၼ်ႈ ၵူၼ်းထၢတ်ႈၼမ်ႉ ဝူၼ်ႉဝႆး ယဝ်ႉၵေႃႈ မီးတီႈၵႂႃႇတီႈမႃး မီးပၵ်းပိူင် လွင်ႈမၢတ်ႈမၢႆတွင်းၶဝ်ၵေႃႈ ပိူၼ်ႈႁွင်ႉဝႃႈ ၶဝ်တွင်းလႆႈလီ။ ၶဝ်ပဵၼ်ၵူၼ်းတီႈႁဵၼ်းႁူႉသင်ၵေႃႈ ႁဵၼ်းႁူႉလႆႈဝႆးဝႆးတႄႉတႄႉ။ ၶဝ်သႃမၢတ်ႈၽိၵ်းၽႅင်း ပိၼ်ႇပႅင်ၵႂႃႇၸွမ်းသထႃၼၵၢၼ်လႆႈၵူႈလွင်ႈလွင်ႈ။ ႁၢႆႉၵေႃႈယဝ်ႉ လီၵေႃႈယဝ်ႉ ၶဝ်ႁဵၼ်းႁူႉလႆႈဝႆး လႄႈၵေႃႈ လႅၵ်ႈလၢႆႈပပ်ႉတူဝ်ၶဝ်လႆႈဝႆး။ ၶဝ်ႁဵတ်းသင်ၵေႃႈ တေမီးပၵ်းပိူင် မီးပႅပ်ႇၽႅၼ် မီးတီႈၵႂႃႇ မီးတီႈမႃး ၼႃႇ။ ယဝ်ႉၵေႃႈ ပဵၼ်ၵူၼ်းတီႈႁဵတ်းသင်ၵေႃႈ မီးသတိယူႇသေႇသေႇ ရမတ်ႉရဝင်း။ ၶဝ်တေလၢတ်ႈသင်ၼိုင်ႈမဵဝ်း ၶဝ်တေႁဵတ်းသင်ၼိုင်ႈမဵဝ်း ၶဝ်တေမီးလၵ်းထၢၼ် ၶဝ်တေမီးဢၼ်ယိုၼ်းယၼ် ၼႂ်းၵၢၼ်တႅပ်းတတ်းၸႂ်ၶဝ်သေႇသေႇ။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈလူင်းမိုဝ်းပတိပတ်ႉ ၶဝ်ပဵၼ်ၵူၼ်းတီႈႁဵတ်း ႁဵတ်း ႁဵတ်း ႁဵတ်းၵၢၼ်တူဝ်ထူပ်း ႁဵတ်းၵၢၼ်တူဝ်ထူပ်း။ ဢဝ်ယေႃႈယေႃႈမႃးၼႆႉ ဢဝ်ဝႆႉလၢတ်ႈၵေႃႈ မၼ်းတေၼမ်။ ဢဝ်ယေႃႈယေႃႈမႃး ဢဝ်ယေႃႈယေႃႈ။ ၵမ်းၼႆႉ ႁဝ်းတေလၢတ်ႈဢၼ်ယေႃႈယေႃႈၵႂႃႇတိၵ်းတိၵ်း။ ဢၼ်ယေႃႈယေႃႈ ယေႃႈယေႃႈၼႆႉၵေႃႈ ၵႂႃႇၶယၢႆဢဝ်ၵူၺ်းၶႃႈၼေႃႈ။ ႁဝ်းတေဢဝ် ပေႃးပဵၼ်တၢၼ်ၼႆၵေႃႈ ပဵၼ်ႁူဝ်တၢၼ်မၼ်းၼႃႇ။ လၢတ်ႈတီႈၵႅပ်ႈမၼ်းၶႃႈ။ လၢတ်ႈတီႈၵႅပ်ႈမၼ်း။ သူၸဝ်ႈၵေႃႈ ၵႂႃႇၽဵဝ်ႈၼမ်ႉၼႆၵေႃႈ ၶႂ်ႈၵိၼ်ဢၼ်ၼမ်ႉဝၢၼ်ၼမ်ၵေႃႈ သႂ်ႇၼမ်ႉၼမ်ၵႂႃႇၼၼ်ႉ ႁဝ်းတေပၼ်ႁူဝ်ၵႅပ်ႈဢဝ်လႃႈၼႃႇႁႃႉ။ ႁဝ်းမႃးတူၺ်းၶၢဝ်းယၢမ်းၼႆႉ ပေႃးပဵၼ်ဢၼ်ၼႆႉၼႆႉ မၼ်းတေဢမ်ႇယဝ်ႉၼႃႇ။ ပဵၼ်ၵူၼ်းတီႈထၢတ်ႈၼမ်ႉ ပဵၼ်ၵူၼ်းမီးၺၢၼ်ႇလႅတ်းၽၢႆ ပဵၼ်ၵူၼ်းတီႈလၵ်းလႅမ် ပဵၼ်ၵူၼ်းႁူႉတၼ်းၵူၼ်း ပဵၼ်ၵူၼ်းတီႈမီးပၢႆးဝူၼ်ႉ ဢၼ်တီႈၽႂ်ၵေႃႈဢမ်ႇလမ်ၸွမ်း ၽႂ်ၵေႃႈဢမ်ႇလမ်တၼ်းလႆႈ။ ၼမ်ႉၼႆႉၼႃႇ တၢင်းတႂ်ႈမၼ်းပလမ်ႉပလမ်ႉပလမ်ႉ တူၺ်းတၢင်းၼိူဝ်ၼႆႉ မိူၼ်တူင်ႉ ဢၼ်ၼၼ်ႉပွင်ႇဝႃႈ ပဵၼ်ၵူၼ်းတီႈမီးၽႅၼ်ၵၢၼ်သပ်းသွၼ်ႉ ပဵၼ်ၵူၼ်းတီႈၽႂ်လမ်ၵေႃႈဢမ်ႇတၼ်းလႆႈၼႃႇ။ ပဵၼ်ၵူၼ်းတီႈမီးၽႅၼ်ၵၢၼ်ၼမ် မီးလွၵ်းလၢႆး ပလိၵ်ႈပိၵ်ႈပွၵ်ႈၼမ် တူၺ်းဢဝ် ဢၢႆႈၸွၵ်ႇၸၢင်ႈပႅတ်ႉၼၼ်ႉၼေႃႈၶႃႈၼႃႇ။ ယႃႇတႃႇၽိတ်းတႃႁေႃ ယႃႇတႃႇၽိတ်းတႃႁေႃ ၼႆႁိုဝ်လႃႇ။ ဢဝ်ၶုၼ်ႁေႃၶမ်းၵႂႃႇၽႅဝ်မိူင်းတူႇ မိူင်းၼဝ်ႈ မိူင်းၸူမ် မိူင်းတၢႆ မိူင်းမိၼ်ဝႃႈ ၽႅဝ်မိူင်းလၢဝ်ၵေႃႈ ဢဝ်ၼႆႉ ၽႅၼ်ၵၢၼ်ၶဝ်ၼမ်။ ၵေႃႈၵႃႈဢမ်ႇၸႂ်ႈဝႃႈ ၶဝ်ဢမ်ႇလီတႄႉ ဢမ်ႇၸႂ်ႈ ၶဝ်လႅတ်း။ ယဝ်ႉၵေႃႈ ၶဝ်ပဵၼ်ၵူၼ်းတီႈ ၶဝ်ၵႄႈၵူၼ်းတင်းၼမ်လႆႈ ၵတ်ႉၶႅၼ်ႇ။ ၶဝ်ပဵၼ်ၵူၼ်းတီႈ ၼႂ်းၵၢၼ်ၵပ်းသိုပ်ႇၼႆႉ ၶဝ်ပဵၼ်ၼမ်ႇပၢတ်ႈၼိုင်ႈဢႃႉ ၼမ်ႇပႃႇဝၼ်းဢႃႉၼႃႇ။ ၼမ်ႉၼႆႉ မၼ်းၶဝ်ႈၵႄႈၵူၼ်းလႆႈလီ ၶဝ်တီႈ ႁဵတ်းၵေႃႉၶူးမိူင်းလီၵေႃႈ ပဵၼ်ၶူးမိူင်းလီ၊ ႁဵတ်းၵေႃႉၵူၼ်းႁၢႆႉ ပဵၼ်ၵူၼ်းႁၢႆႉ၊ ႁဵတ်းၵေႃႉၵူၼ်းလီ ပဵၼ်ၵူၼ်းလီ၊ ႁဵတ်းၵူၼ်းဢမ်ႇပေႃးလၵ်ႉ ဢမ်ႇပေႃးငိူဝ်ႈၵေႃႈ ပဵၼ်ၵူၼ်းဢမ်ႇပေႃးလၵ်ႉ ဢမ်ႇပေႃးငိူဝ်ႈ၊ ၶဝ်မေႃလႅၵ်ႈလၢႆႈတူဝ်ၶဝ်လႆႈ။ ယဝ်ႉၵေႃႈ ၵွပ်ႈသင်ၼႆ ၶဝ်ႁဵၼ်းႁူႉလႆႈဝႆး။ ၼမ်ႉၼႆႉ ပေႃးတူမ်ႈလိူတ်ႇလိူတ်ႇ ပေႃးပွႆႇၵတ်းၵတ်း ၼႆႉပွင်ႇဝႃႈ ပွင်ႇဝႃႈ ၶဝ်ပဵၼ်ၵူၼ်းတီႈ မေႃပပ်ႉပိၼ်ႇၽလိၵ်ႈၽႅင်း ၸွမ်းသထၢၼ်ၵၢၼ်း။ ၵူၺ်းၵႃႈ ၵူၼ်းထၢတ်ႈၼမ်ႉၼႆႉ ယႃႇလိုမ်းၶႃႈ၊ တူၺ်းတၢင်းၼွၵ်ႈ မၼ်းမီးသင် တၢင်းၼႂ်းၶဝ်ဝူၼ်ႉ။ ၼၼ်ႉပွင်ႇဝႃႈ ၶဝ်ပဵၼ်ၵူၼ်းတီႈၸႂ်မႆႈ တေႃးသငၢႆႈ ႁၢႆဝႆး။ ယဝ်ႉၵေႃႈ ၵူၼ်းထၢတ်ႈၼမ်ႉၼႆႉ ပေႃးႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇမီးၵၢၼ်လႅၵ်ႈလၢႆႈ ၶဝ်တေပိၼ်ႇၼႃႈၵၢၼ်ၼၼ်ႉ။ ၶဝ်တေပဵၼ်ၵူၼ်းမေႃႁဵတ်းသင်မဵဝ်းလဵဝ်၊ ၶဝ်တေပဵၼ်ၵူၼ်းတီႈမီးၵၢၼ်လႅၵ်ႈလၢႆႈ ၶဝ်ထိုင်တေယူႇလႆႈ။ ၵွပ်ႈသင် ၵၢၼ်လႅၵ်ႈလၢႆႈၼၼ်ႉ ၶဝ်ဝူၼ်ႉဝႃႈပဵၼ်ဢူဝ်းၵၢတ်ႇၶဝ်ယဝ်ႉၼႃႇ။ ယဝ်ႉၵေႃႈ တီႈသမ်ၶၼ်း ၵူၼ်းထၢတ်ႈၼမ်ႉယႂ်ႇၼႆႉ ပဵၼ်ၵူၼ်းမီးဢႃႇရူမ်ႇတၢင်းၽဵတ်ႈသုင်ၶႃႈၼေႃႈ။ လွင်ႈၵႃႇမၵုင်ႇၶဝ်ႁႅင်းဢိတ်းၼိုင်ႈ ၼႂ်းၵူၼ်းထၢတ်ႈၼမ်ႉယႂ်ႇၶႃႈ။ ဢဝ်လႃႈၶႃႈ ၼႂ်းၵူၼ်းထၢတ်ႈၼမ်ႉယႂ်ႇ ႁဝ်းသိၼ်သႄႁၼ်ဝႃႈ ၼႂ်းၼမ်ႉၸိမ်ႉၶႃႈၼေႃႈ။ ထၢမ်ၼႆႉၵွၼ်ႇၶႃႈလႃႈ။ ဢေႃႈၶႃႈ ထၢမ်ၼႆႉၵွၼ်ႇၶႃႈလႃႈ။ ၵမ်းမႃးၵေႃႈ မႃးတူၺ်းထၢတ်ႈၼမ်ႉလဵၵ်ႉၼၼ်ႉ သိုပ်ႇၵႂႃႇထႅင်ႈ ဝၢႆးလုၼ်း။ ဢေႃႈၶႃႈ ဢေႃႈၶႃႈ ဢူဝ်ႇၶေႇ။ ၵမ်းၼႆႉ ႁဝ်းၶႃႈထၢမ် ႁဝ်းၶႃႈတေထၢမ် ႁူဝ်ၶေႃႈၵႂၢမ်းထၢမ်ၵႂႃႇၵမ်းလဵဝ်ၶႃႈ။ ၶိုၼ်းဢၢၼ်ႇ ၶိုၼ်းမိူဝ်ႈၵႆႈၵေႃႈ လႆႈဢၢၼ်ႇလွပ်ႈမႃး ၵေႃႈဢၢၼ်ႇဢဝ်ၵမ်းၶႃႈၼေႃႈ။ ၵေႃႈၶိုၼ်းဢၢၼ်ႇထႅင်ႈၵမ်း ႁႂ်ႈပေႃႈမႄႈပီႈၼွင်ႉၶဝ် ၸိူဝ်းၶဝ်ႈမႃးမႂ်ႇမႂ်ႇ တေလႆႈယိၼ်းဝႆႉၼႃႇ။ ႁူဝ်ၶေႃႈၵႂၢမ်းထၢမ် ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉပဵၼ်လၢႆးၵၢၼ်ၸိၼ်သႄ မိူဝ်ႈၼႆႉဝၼ်းထီႉ 10 11 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈ လႄႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈထၢမ်မီးၼင်ႇပႃႈတႂ်ႈၼႆၶႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းၼူ မေႃးၸူႇၸူႇၸွမ်းၸွၵ်း။ ပဵၼ်ဝၼ်းၼူ ၼူပဵၼ်ထၢတ်ႈၼမ်ႉ၊ ၼူဢမ်ႇမႅၼ်ႈၵၼ်တင်းမႃႉ၊ မႃႉပဵၼ်ထၢတ်ႈၾႆး။ ၼူပဵၼ်ၼမ်ႉၸႅတ်ႈ မႃႉပဵၼ်ၾႆးၸႅတ်ႈ၊ မႃႉၸႅတ်ႈၾႆးၸႅတ်ႈၺႃးၵၼ် တီႈလႂ်ပဵၼ်ၽိုၼ်းၾႆးၵၼ်ၼၼ်ႉ။ ၵွပ်ႈၼၼ် မိူဝ်ႈၽုၵ်ႈ ၽႂ်သမ်ႉဝႃႈ ဢၼ်လႆႈတူၺ်းပေႇတၢင်ႇသိၼ်သႄႇ သိၼ်သႄႇတူၺ်းပၼ်မိူဝ်ႈဝႃးၼၼ်ႉ ဢၼ်ပဵၼ်ပီလိူၼ်ဝၼ်းယၢမ်းသူၸဝ်ႈ ပေႃးမီးၼူမီးမႃႉယူႇၼၼ်ႉၼၼ်ႉ သူၸဝ်ႈလူဝ်ႇလႆႈမီးသတိၼႂ်းဝၼ်းမိူဝ်ႈၽုၵ်ႈ။ ပေႃးပဵၼ်ပီၼူ ဢမ်ႇၼၼ်ၵေႃႈပီမႃႉ မီးသတိလွင်ႈၼႂ်းႁေႃၼႂ်းႁိူၼ်း။ ပေႃးယူႇတီႈလိူၼ် လိူၼ်တူဝ်သတ်းပဵၼ်ၼူ ဢမ်ႇၼၼ်ၵေႃႈပဵၼ်မႃႉ မီးသတိလွင်ႈၼႃႈၵၢၼ်တႃငၢၼ်း။ ပေႃးပဵၼ်ဝၼ်း ပဵၼ်ၼူႁိုဝ်ပဵၼ်မႃႉ မီးသတိလွင်ႈတေၸႃႉတေႃႇၵၼ် တေၽိတ်းၵၼ် တင်းၵေႃႉႁၵ်ႉႁဝ်း တင်းမေးႁဝ်း တင်းၽူဝ်ႁဝ်း။ ပေႃးယူႇတီႈယၢမ်း ဢၼ်ပဵၼ်ယၢမ်းၼူ ဢမ်ႇၼၼ်ၵေႃႈယၢမ်းမႃႉ ပေႃးသူၸဝ်ႈၼႂ်းယၢမ်းၵိူတ်ႇသူၸဝ်ႈမီးသွင်တူဝ်သတ်းၼႆႉ လူဝ်ႇလႆႈဝႆႉသတိၼႂ်းၵၢၼ်ဢွၵ်ႇၶၢဝ်းတၢင်း ပွတ်းပွတ်း ၶၢဝ်းတၢင်းၸမ်ၸမ် ၸၢင်ႈၺႃးၽေးၵိုင်ႉၵၢင်ႉ ယဝ်ႉၵေႃႈၸၢင်ႈၺႃးလုၵ်ႈၼွင်ႉ ႁဵတ်းလွင်ႈသုၵ်ႉယုင်ႈ ႁႂ်ႈပူတ်ႇႁူဝ်။ ၵွပ်ႈၼၼ် မိူဝ်ႈၽုၵ်ႈ ဢၼ်လူဝ်ႇလႆႈမီးသတိၼၼ်ႉ ၵူၼ်းဢၼ်မီးတူဝ်သတ်း ၼူလႄႈတင်းမႃႉ ၼႂ်းၸူဝ်ႈၸတႃႇ ပီလိူၼ်ဝၼ်းယၢမ်းၼၼ်ႉယဝ်ႉၶႃႈ။ မီးၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶေႃႈထၢမ်ၶေႃႈထီႉသွင်ၶႃႈ။ ထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းထၢတ်ႈၼမ်ႉယႂ်ႇ၊ တၢင်းၼိူဝ်ၵေႃႈပဵၼ်ၼမ်ႉ တၢင်းတႂ်ႈၵေႃႈပဵၼ်ၼမ်ႉ။ ၼၼ်ႉပွင်ႇဝႃႈ ၼၼ်ႉပွင်ႇဝႃႈ မီးဢူဝ်းၵၢတ်ႇ မိူဝ်ႈၽုၵ်ႈတေပဵၼ်ဝၼ်းဢၼ်တီႈ ၵတ်းဝႃႈၵတ်း ၼိုင်ႈလိုၵ်းၼိုင်ႈၵတ်း ၼိုင်ႈလိုၵ်းၼိုင်ႈၵတ်း ၼိုင်ႈလိုၵ်းၼိုင်ႈၵတ်း။ ပေႃးပဵၼ်ၸိူင်ႉၼႆတႄႉ ၽႂ်တီႈယင်းသူတ်ႇ ယင်းဢမ်ႇမီးၾႅၼ်း မိူၼ်သိၼ်သႄႇၼႆႉၼႆႉ ႁႃၾႅၼ်းၵမ်းလဵဝ် ႁႃၾႅၼ်းၵမ်းလဵဝ် တေလႆႈၼွၼ်းၵွတ်ႇၵၼ်လႆႈ ဢုၼ်ႇဢုၼ်ႇ။ ပေႃးမိူဝ်ႈၽုၵ်ႈတေပဵၼ်ဝၼ်းဢၼ်တီႈ တၢင်းၼိူဝ်ၵေႃႈပဵၼ်ၼမ်ႉၶႃႈၼႄႇ တၢင်းတႂ်ႈၵေႃႈသမ်ႉပဵၼ်ၼမ်ႉ ၼမ်ႉၸႅတ်ႈ ၺႃးၼမ်ႉၸႅတ်ႈ။ ၼၼ်ႉပွင်ႇဝႃႈ မိူဝ်ႈၽုၵ်ႈတေပဵၼ်ဝၼ်းဢၼ်တီႈ ၼိုင်ႈလိုၵ်းၼိုင်ႈၵတ်း ၼိုင်ႈလိုၵ်းၼိုင်ႈၵတ်း။ ပေႃးၽႂ်မီးၽူဝ်မီးမေး မီးၵေႃႉႁၵ်ႉ မီးၾႅၼ်း ယဝ်ႉၵေႃႈယိၼ်းၸူမ်းၸွမ်းၶႃႈ။ ပေႃးၽႂ်ပႆႇမီးၵေႃႈ ႁႃၶႃႈလႄႈ မိူဝ်ႈၽုၵ်ႈၼႆႉ။ ပေႃးဢမ်ႇမီး ႁႃဢမ်ႇလႆႈတႄႉတႄႉၵေႃႈ ႁႃမွၼ်ၵွတ်ႇၶႃႈ ဢဝ်မႃး ဝႆႉၼွၼ်းၵွတ်ႇလႆႈၵမ်းလဵဝ်ၶႃႈ။ မိူဝ်ႈၽုၵ်ႈတေပဵၼ်ဝၼ်းဢၼ်တီႈၵတ်းတႄႉတႄႉၶႃႈၼေႃႈ ယႃႇပေတိူဝ်ႉ ၵတ်းတႄႉတႄႉ။ ဢွၼ်ၼႃႇ တူၵ်းၸႃႉ။ ၵတ်းၶႃႈ ၵတ်းၼႃႇ မၼ်းၶဝ်ႈၵိင်ႇၵတ်းၼႃႇ တေဝၼ်းၵတ်းၼႃႇႁႃႉ။ ယဝ်ႉၵေႃႈ မူၺ် သင်ၵဵတ်ႇ မိူဝ်ႈၽုၵ်ႈၼႃႇ မူၺ်တေလူင်း တေလူင်း မူၺ်တေလူင်း မူၺ်တေလူင်း။ ယဝ်ႉၵေႃႈ ပေႃးသင်ပဵၼ်ၶိင်ႇၽူၼ်လႄႈ ၽူၼ်တူၵ်း တႄႇဝႃႈဢၼ်ၼၼ်ႉမၼ်းၸႂ်ႈၶိင်ႇၽူၼ်။ ပေႃးၼၼ်ၼႆႉ ယဝ်ႉၵေႃႈ ႁဝ်းမႃးတူၺ်းထႅင်ႈဝႃႈ ၼႃႇ ၵွပ်ႈပိူဝ်ႈပဵၼ်ဝၼ်းထၢတ်ႈၼမ်ႉယႂ်ႇ မိူဝ်ႈၽုၵ်ႈၼႆႉၼႃႇႁႃႉ ၼႃႇ တေပဵၼ်ဝၼ်းဢၼ်တီႈၵူၼ်းသေတူဝ်ၼမ်လိူဝ်ပိူၼ်ႈ။ ႁဵတ်းသင်ဝႃႈၵူၼ်းသေတူဝ်ၼမ် မိူဝ်ႈၵႆႈႁဝ်းလၢတ်ႈၼၼ်ႉၼႃႇ ဝၼ်းပေႃးပဵၼ်ဝၼ်းထၢတ်ႈၼမ်ႉယႂ်ႇၼႆႉပဵၼ်ႁိုဝ် ဝၼ်းထၢတ်ႈၼမ်ႉယႂ်ႇၼႆႉ ၵူၼ်းၵမ်ႇမၵုင်ႇတေႁႅင်း ၵမ်ႇမၵုင်ႇတေႁႅင်းၶႃႈ။ ထၢတ်ႈၵတ်းၼမ်ၼေႃႈ။ ဢိူဝ်ႈ ၼမ်ႉၼမ် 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 ဢဝ်ၶႂ်ႈပွႆႇ။ ပေႃးၼၼ် မိူဝ်ႈၽုၵ်ႈၼႆႉ ပေႃးပဵၼ်မႄႈယိင်းယင်းသူတ်ႇယင်းသိင်းၶႃႈၼႃႇ ၵႂႃႇလႂ်သွင်တေႃႇသွင် ရဝင်းၼႃႇ ရဝင်း ရဝင်း မီးဢူဝ်းၵၢတ်ႇသေတူဝ်။ ပေႃးၽုၵ်ႈၵူၼ်းၸၢႆးၼႆႉ ပိူၼ်ႈႁဵတ်းၼင်ဢွၵ်ႇမႃးလွင်ႈၼိုင်ႈ ပိူၼ်ႈႁွင်ႉဝႃႈ ဢင်းၵိတ်ႉၶဝ်ႁဵတ်းဢွၵ်ႇမႃးၼႆႉ တႃႇတိူၼ်သတိ ပၢဝ်ႇသၢဝ်ၶႃႈၼေႃႈ။ ၶဝ်ႁဵတ်းဢွၵ်ႇၼင်မႃး ၸိုဝ်ႈဝႃႈ မၼုတ်ႉမႃပႃႇ။ ၼင်လွင်ႈၼႆႉၼႆႉ ႁဵတ်းဢွၵ်ႇမႃး တီႈတႄႉၼႆႉ ၶဝ်ႁဵတ်းဢွၵ်ႇမႃး ပိူဝ်ႈသွၼ်ဝႆးရုၼ်ႈ။ ၼႂ်းတၢင်းႁူင်းၸုၺ်ႉႁဝ်းၵေႃႈ တူၺ်းထိုင်ဝႃႈ ပေႃးဝႃႈပဵၼ် ဝၼ်းလိူၼ်လပ်းလိူၼ်မူၼ်းၼႆႉ ပဵၼ်ဝၼ်းထၢတ်ႈၼမ်ႉ တီႈမၼ်းၶိူၼ်ႈဝႆ ၶွၼ်ႈၶၢင်ႈႁႅင်း။ ၼၼ်ႉပွင်ႇဝႃႈပဵၼ် ပေႃးပဵၼ်ဝၼ်းလိူၼ်မူၼ်းၼႃႇ ပေႃးဝၼ်းလိူၼ်မူၼ်း ၵူၼ်းၸၢႆးၼႆႉၶႃႈဝႃႈ ပိူၼ်ႈဢဝ်ၵႂႃႇၵူတ်ႇထတ်း 1000 ၵေႃႉၼႆႉ ဝၼ်းလိူၼ်မူၼ်းၼႆႉ ႁေႃးမူၼ်းၵူၼ်းၸၢႆးၼႆႉ 100 ပၢၵ်ႇတင်းပၢၵ်ႇ လွင်ႈၵႃႇမၵုင်ႇ ဢၼ်ၶဝ်ၶႂ်ႈလႆႈၼႆႉ ပၢၵ်ႇတင်းပၢၵ်ႇ။ ၼၼ်ႉပွင်ႇဝႃႈ ၶူမ်ႇၶိုၼ်ၵၼ်တင်းသဵင်ႈ သူၼ်ႇမၢၵ်ႈတေၵိူတ်ႇၶျူင်ႈလိူၼ်မူၼ်း ယဝ်ႉၵေႃႈ သေတူဝ်ၵၼ် သူၼ်ႇမၢၵ်ႈၵေႃႈ တေၵိူတ်ႇၶိုၼ်ႈဝၼ်းလိူၼ်မူၼ်းၼႃႇ။ တူင်ႇၵၼ်ၶၢမ်ႈ ဝၼ်းလိူၼ်လပ်း ယႃႇပေၵႂႃႇၸွမ်းၼၢင်းယိင်း သွၼ်ၵူၼ်းၸၢႆးဝႆႉ။ လိူၼ်လပ်း ၼမ်ႉတေၶိူၼ်ႈဝႆႁႅင်း ၼၼ်ႉပွင်ႇဝႃႈ ပရၸမ်လိူၼ်ၶဝ်တေမႃးၶျူင်ႈၼၼ်ႉ ၵွၼ်ႇလိူၼ်လပ်း ဝၼ်းလိူၼ်လပ်း လင်လိူၼ်လပ်း ၶျူင်ႈ 3 ဝၼ်းၼႃႇ ယႃႇပေၵႂႃႇယူႇၸွမ်းၶဝ် သေဝေးလႃး။ ဢေႃႈ ဢမ်ႇၸႂ်ႈၼႃႇ မႃးသွၼ်ၵူၼ်းၸၢႆး ဢမ်ႇၸႂ်ႈ။ ဢဝ်လႃႈ လိူၼ်မူၼ်းၼႃႇ လိူၼ်မူၼ်း မိူဝ်ႈၽုၵ်ႈၼၼ်ႉ ပေႃးပဵၼ်ၵေႃႉႁၵ်ႉၵၼ်ၼႃႇႁႃႉ ၵေႃႈယိၼ်းၸူမ်းၸွမ်း၊ ပေႃးဢမ်ႇၸႂ်ႈၵေႃႉႁၵ်ႉၵၼ်ၵေႃႈ ပေႃးဢမ်ႇတဵမ်ၸႂ်ၵေႃႈ ယႃႇပေယႃႉၵဝ်းၵၼ်ၼႃႇၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၵူၼ်းၸၢႆး ပဵၼ်မႃပႃႇ၊ ပဵၼ်ဝၼ်းၵူၼ်းၸၢႆး ပဵၼ်မႃပႃႇလူင် ဢၢႆႈမၼုတ်ႉမႃပႃႇၼႃႇ ၽွမ်ႉတီႈတေၶယုမ်ႉယိူဝ်ႇ ဝႃႈၼၼ်ၼႄႇ။ မိူဝ်ႈၽုၵ်ႈ ၵူၼ်းတေမီးၶႂၢမ်းတွင်ႈၵၢၼ် တင်းၵူၼ်းယိင်းၵူၼ်းၸၢႆး ဢမ်ႇၸႂ်ႈၶႄႈၵူၼ်းၸၢႆးၼႃႇ။ ပေႃးၼၼ် ၽုၵ်ႈဝၼ်းထၢတ်ႈၼမ်ႉယႂ်ႇ မီးၸိူင်ႉၼႆၶႃႈ ၶူးမိူင်းလီ။ ၵမ်းၼႆႉ ၶေႃႈထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း သီလမ် သီၾႃႉ သီသူမ်ႈ လိုဝ်ဝႃႈ သီၼမ်ႉငိုၼ်းၶႃႈ။ မီးၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသီႇၶႃႈ။ ၶေႃႈထီႉသီႇ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉၶဝ် မီးမဵတ်ႉတႃႇတီႈႁဝ်းၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်ၶဵဝ်ၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉႁႃႈၶႃႈ။ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း သီလိူင်ၶႃႈ၊ သီၵေႃႇၾီႇၶႃႈ၊ သီၶရိမ်းၶႃႈ၊ သီသူမ်ႈၶႃႈ၊ ဢၼ်သီလိူင်မေႃႇတီး ဢၼ်ဝႃႈၼၼ်ႉၶႃႈၼႃႇ။ ပေႃးဢမ်ႇၸီႉဢမ်ႇပွင်ႇ ဢၼ်ၼၼ်ႉၶႃႈၼႃႇ။ ဢဝ်လႃႈ ၵမ်းပႃႈတေဝႃႈ ႁဝ်းယွင်ႇၵၼ်ၼႃႇ။ ၶေႃႈထၢမ်ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်း ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ။ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉၶဝ် မီးမဵတ်ႉတႃႇတီႈႁဝ်းၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးတၢင်းၸၢၼ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ တၢင်းၸၢၼ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်း ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈ မိူၼ်ၵၼ်ထႅင်ႈၶႃႈ။ ၼၼ်ႉပွင်ႇဝႃႈ ပေႃးၵႂႃႇတၢင်းၸၢၼ်းမိူဝ်ႈၽုၵ်ႈၼႆႉ ၽီသၢင်သတ်းၵူၼ်းၵေႃႈ မီးမဵတ်ႉတႃႇၼိူဝ်ႁဝ်း တင်း မဵတ်ႉတႃႇ ၼမ်ႉ ပိူၼ်ႈႁွင်ႉဝႃႈ လွင်ႈၵႃႉလွင်ႈၶၢႆ လွင်ႈပၢႆးမၢၵ်ႈမီးၵေႃႈ ၶိုၼ်ႈယႂ်ႇမႂ်ႇသုင်။ ၵႂႃႇတၢင်းၸၢၼ်းၽၢႆႇလဵဝ်ၼႃႇ ဝၼ်းမိူဝ်ႈၽုၵ်ႈၼၼ်ႉ လႆႈထိုင်သွင်မဵဝ်း။ ၵေႃႈမိူၼ် မဵတ်ႉတႃႇ လီ ၵႃႉၶၢႆလီၼေႃႈ။ မဵတ်ႉတႃႇလီ ၵႃႉၶၢႆလီ။ ဢေႃႈၶႃႈ။ ဢၵျူဝ်းလီ။ ဢေႃႈၶႃႈ။ ၼၼ်ႉပွင်ႇဝႃႈ သူၸဝ်ႈၵႂႃႇတၢင်းၸၢၼ်းၽၢႆႇလဵဝ် သူၸဝ်ႈလႆႈသွင်မဵဝ်း။ မိူၼ်ၵၼ်တင်းသူၸဝ်ႈမႃးတူၺ်းလၢႆးၵၢၼ်သိၼ်သႄၼႆႉ လႆႈသွင်မဵဝ်း။ လႆႈသိၼ်သႄလႄႈ လႆႈတၢင်းၶူးမိူင်းလီၶႃႈၼေႃႈ။ ဢေႃႈ ဢမ်ႇၸႂ်ႈဝႃႈလႆႈႁဝ်းသွင်ၵေႃႉတႄႉ ဢမ်ႇၸႂ်ႈၼေႃႈ။ ဢေႃႈၶႃႈ။ လႆႈတၢင်းႁူႉတီႈႁဝ်းသွင်ၵေႃႉ။ ဢေႃႈၶႃႈ။ ၼႃႇႁႃႉ။ ပေႃးၼႆၵေႃႈ မိူဝ်ႈၽုၵ်ႈၼႆႉ ၵျွင်းမီးတင်းၸၢၼ်းၶႃႈ တီႈၵႃႈတင်းၸၢၼ်းၶႃႈ။ ဢေႃႈ တေလႆႈၺႃးသၢဝ်ၶႃႈ။ ၵမ်းလႄႈ ယႃႇႁွင်ႉသိင်ႇသႄႇၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးၼၼ်ၵေႃႈ ၵႂႃႇတင်းၸၢၼ်းၶႃႈ တင်းၵႃႉၶၢႆလီ တင်းလၢပ်ႈလီၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ လၢပ်ႈမီးတင်းၸၢၼ်း မဵတ်ႉတႃႇၵေႃႈ မီးတင်းၸၢၼ်းၶႃႈၼေႃႈ။ ယိၼ်းလီၶႃႈ။ မိူဝ်ႈၼႆႉၵေႃႈ သိုပ်ႇထၢမ် လႆႈယုမ်ႉလႆႈၶူဝ်ဢိတ်းၶႃႈၼေႃႈ ပေႃႈမႄႈၼွင်ႉၶႃႈၼေႃႈ။ ပေႃးဢမ်ႇယုမ်ႉလႃႈၵေႃႈ ၵူဝ်ၸဵဝ်းထဝ်ႈပႅတ်ႈၼႃႇ။ ၵမ်းၼႆႉၵေႃႈ ယွၼ်းၶေႃႈထၢမ်ၶေႃႈထီႉ 8 ၶႃႈ ပေႃႈမႄႈပီႈၼွင်ႉၶဝ်။ ထၢမ်ၶေႃႈထီႉ 8 ၼႆႉ ထၢမ်ဝႃႈ မိူဝ်ႈၽုၵ်ႈထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ။ တေႁဵတ်းယဝ်ႉႁႂ်ႈပဵၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢၼ်သိၼ်ၸႂ် ဢၢႆႈၶူးမိူင်းလီၶႃႈလႃႈ တႄႉဝႃႈ ၵေႃႇၸႃႉပထမ တႄႇတင်ႈႁဵတ်းၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆၶႃႈ။ ဢေႃႈၶႃႈ ဢၼ်တီႈတေတင်ႈႁဵတ်းၶႃႈ။ ပေႃးၼၼ်ၼႆ ပွင်ႇဝႃႈ တီႈႁဵတ်းပူၼ်ႉပူၼ်ႉမႃးၼႆႉ ဢမ်ႇၼပ်ႉၶႃႈၼႃႇ။ ဢမ်ႇၼပ်ႉၶႃႈ။ ဢၼ်တႄႇမိူဝ်ႈၽုၵ်ႈၼႆႉ ဢၼ်လႂ်လီၶႃႈ။ ၼၼ်ႉပွင်ႇဝႃႈ ၶဝ်ဢမ်ႇယၢမ်ႈႁဵတ်း ဢမ်ႇၼၼ်ၵေႃႈ ယင်းလိုဝ်ႈဝႆႉႁိုင်လႄႈ တႄႇၸႃႉႁဵတ်းၶိုၼ်း။ ဢေႃႈၶႃႈ။ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ ဢူဝ်ႇၶေႇ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ တၢင်းၶႄႇၶဝ်ႁွင်ႉဝႃႈ ပဵၼ်ဝၼ်းတိုဝ်းယိၵ်း။ ဝၼ်းတိုဝ်းယိၵ်းၼႆႉ ဢဝ်ပႅတ်ႈၶူဝ်းၶွင်ၵဝ်ႇ။ ၶူဝ်းၶွင်ၵဝ်ႇပဵၼ်သင်ၶႃႈ။ ၶူဝ်းၵဝ်ႇမိူဝ်ႈၽုၵ်ႈ ဢဝ်ၵႂႃႇလွႆးၼမ်ႉပႅတ်ႈၶႃႈလႄႈ ဢမ်ႇၸႂ်ႈ။ ၼႂ်းႁေႃၼႂ်းႁိူၼ်းႁဝ်း မီးဢၼ်လႂ်ဢၼ်ၵဝ်ႇ မေႃႈဝၢၼ်ႇၶဝ်ႈၽၵ်းၵဝ်ႇ ၶူဝ်းၼုင်ႈၶူဝ်းဝႆႉဢၼ်ၵဝ်ႇ ၶူဝ်းယွၵ်း ၼူၶူပ်း မႅင်းသၢပ်ႇၶီႈသႂ်ႇ ၼူယဵဝ်ႈသႂ်ႇ ဢလူဝ်း သႃႇရၽတ်ႉဢႃႉ ဢၼ်တီႈမၼ်းလီမၼ်းယွၵ်းမၼ်းၵဝ်ႇတင်းသဵင်ႈၼၼ်ႉၼႃႇ သူၸဝ်ႈၸူႉၸူႉၵၼ်ၼႆႉ ဢဝ်ၵႂႃႇၸုၼ်ႉပႅတ်ႈမိူဝ်ႈၽုၵ်ႈၶႃႈလႄႈ။ ပႅတ်ႈၶွင်ၵဝ်ႇ ယဝ်ႉၵေႃႈ ပႅတ်ႈသမ်ႉ ပႅတ်ႈၶွင်ၵဝ်ႇဢမ်ႇၵႃးၶႃႈၼႃႇ သိုဝ်ႉဢၼ်ၶွင်မႂ်ႇၶဝ်မႃးပႃးၶႃႈလႄႈ။ မိူဝ်ႈၽုၵ်ႈၼႆႉ ၸုၼ်ႉဢၼ်ၵဝ်ႇ ဢဝ်ဢၼ်မႂ်ႇ။ ဢေႃႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢေႃႈၶႃႈ။ ဝႃႈတႄႉ မိူၼ် ဢၼ်လႂ်ၵေႃႈယဝ်ႉ ဢၼ်ၵဝ်ႇတင်းသဵင်ႈၼႆႉၼႃႇ ယဝ်ႉၵေႃႈ ယင်းပွင်ႇဝႃႈၸိူင်ႉႁိုဝ်ၼႆ ၶူၼ်ႁူဝ်ၶႃႈလူး ပွင်ယၢဝ်း ၵႅတ်းပႅတ်ႈၽုၵ်ႈၶႃႈလႄႈ။ ဢေႃႈ ၼၼ်ႉၵေႃႈ ပဵၼ်ၶူၼ်ႁူဝ်ၵဝ်ႇ ၵဝ်ႇၵႃႈႁိုဝ်ၼႆ ႁဝ်းဢသၢၵ်ႈၵႃႈႁိုဝ်ၵေႃႈ ၵဝ်ႇၵႃႈၼၼ်ႉ။ ဢေႃႈၶႃႈ။ ၼူတ်ႈႁဝ်းၶႃႈလူး မွႆးၵိင်ႇႁႄႉႁဝ်းၶႃႈလူး တၢင်းတႂ်ႈတၢင်းၼိူဝ်ႁဝ်းၶႃႈလူး ၼဵပ်ႉတိၼ်ၼဵပ်ႉမိုဝ်းႁဝ်းၶႃႈလူး မၼ်းၵဝ်ႇယဝ်ႉ ၵႅတ်းၶႃႈလႄႈ မိူဝ်ႈၽုၵ်ႈ ၵႅတ်းပႅတ်ႈၶႃႈလႄႈ ႁိုဝ်ၼေႃႇဢွၵ်ႇမႃးမႂ်ႇၶႃႈလႄႈ ၸုၼ်ႉဢၼ်ၵဝ်ႇ ႁိုဝ်မၼ်းလႆႈဢၼ်မႂ်ႇ ၸွင်ႇတေပဵၼ်ၽွၼ်းလီဢေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းလီ တီႈတႄႇ ႁဝ်းပဵၼ်ယေႃးၵႃႇ ယုမ်ႇလီ ၵိၼ်ဝၢၼ် ၼွၼ်းလပ်း ၸႂ်ၸပ်းၵေႃႉႁၵ်ႉၵေႃႈလီ ဢၼ်ၼႆႉ ၸႂ်ၸပ်းၵေႃႉႁၵ်ႉၼႆႉ ဝႆႉၼၼ်ႉၵွၼ်ႇ။ ႁဝ်းၵႂႃႇႁႃသဝုၼ်ႇသမႃႉ ႁဝ်းၵႂႃႇႁႃသလႃႇ ႁဝ်းၵႂႃႇႁႃသယႃႇသမႃးႁဝ်းၶႃႈလႄႈ ႁႂ်ႈၶဝ်ၸွႆႈထႅမ်ႁဝ်းၶႃႈလႄႈ။ မႃးႁႃသိၼ်သႄႇၼၼ်ႉၵေႃႈ မႃးႁႃၶူးမိူင်းလီၵေႃႈလႆႈ ၼႃႇႁႃႉ။ ယဝ်ႉၵေႃႈ ၼႂ်းၽုၵ်ႈ မိူဝ်ႈၽုၵ်ႈၼႃႇႁႃႉ ပဵၼ်ဝၼ်းလီတႄႉတႄႉ တင်ႈတူဝ်တင်ႈၸႂ်မႂ်ႇ เริ่มต้น ၸၢတ်ႈပၢၼ်ႁဝ်းမႂ်ႇ เริ่มต้น ชีวิตမႂ်ႇ ဢၼ်ပူၼ်ႉမႃးတင်းသဵင်ႈ ပွႆႇမၼ်း တိုင်ႈမၼ်း ဢၼ်လီဢမ်ႇတွင်း တွင်းၵႂႃႇဢၼ်လီ ဢဝ်ၼႆႉၵႂႃႇ တီႈပူၼ်ႉမႃးၼၼ်ႉ ၸၢတ်ႈပၢၼ်ႁဝ်းၼႆႉ ၺႃးပိူၼ်ႈပႅတ်ႉလႅၼ်ႁဝ်း ပေႃးၵႃႈႁိုဝ် ၵူၼ်းၸၢႆးၺႃးၵူၼ်းယိင်းပႅတ်ႉ မႄႈယိင်းၺႃးၵူၼ်းၸၢႆးလႅၼ် ဢမ်ႇၼၼ်ၵေႃႈ ၸၢတ်ႈပၢၼ်ႁဝ်းၼၼ်ႉ ႁဵတ်းၵၢၼ်သင်မႃးၵေႃႈ ဢမ်ႇၶိုၼ်ႈယႂ်ႇလႆႈ လူႉလူႉသုမ်းသုမ်း ၺႃးၸူႉၺႃးလွၵ်ႇ ၺႃးပႅတ်ႉၺႃးလႅၼ် လွင်ႈငိုၼ်းၶမ်းပတ်းပိုၼ်ႉၵေႃႈလီ မိူဝ်ႈၼႆႉ တီႈပူၼ်ႉမႃး သူပဵၼ်ဢၼ်သေတႃႉၵေႃႈ မိူဝ်ႈၽုၵ်ႈ တင်ႈတူဝ်တင်ႈၸႂ်မႂ်ႇ เริ่มต้น ชีวิตမႂ်ႇ ပဵၼ်ၵူၼ်းမႂ်ႇ ဝူၼ်ႉမႂ်ႇ ႁဵတ်းမႂ်ႇ ပေႃးဝူၼ်ႉမိူၼ်ဢၼ်ၵဝ်ႇ လၢတ်ႈမိူၼ်ဢၼ်ၵဝ်ႇ ႁဵတ်းမိူၼ်ဢၼ်ၵဝ်ႇ သူၸဝ်ႈတေလႆႈဢၼ်ၵဝ်ႇ။ ပေႃးသူၸဝ်ႈဝူၼ်ႉမႂ်ႇ သူၸဝ်ႈလၢတ်ႈမႂ်ႇ သူၸဝ်ႈႁဵတ်းမႂ်ႇ သူၸဝ်ႈတေလႆႈဢၼ်မႂ်ႇ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵမ်းလဵဝ်ၶႃႈ။ လိူဝ်သေၼၼ်ႉၵေႃႈ ပဵၼ်ဝၼ်းလီ တီႈတေဝႄႈၽိုၼ်းၾႆး လွင်ႈလိူတ်ႇမႆႈတင်းသဵင်ႈ။ မိူဝ်ႈၽုၵ်ႈပဵၼ်ဝၼ်းလီဢွၵ်ႇၶၢဝ်းတၢင်း ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းလီတႅင်ႇငၢၼ်းမင်ႇၵလႃႇသွင်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸွမ်းၼႆႉ ပဵၼ်ဝၼ်းလီတင်းသဵင်ႈ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ ထႃႈပဵၼ် ပေႃးပဵၼ်ယေႃးၵႃႇမႃးႁိုင် ၼႃႇ ပဵၼ်ယေႃးၵႃႇမႃးႁိုင် ဢမ်ႇႁၢႆဢမ်ႇၶႅၼ်း ၵိၼ်ယႃပေႃးၵႃႈႁိုဝ် ထူဝ်းယႃပေႃးၵႃႈႁိုဝ်ၵေႃႈယဝ်ႉ မိူဝ်ႈၽုၵ်ႈၶႃႈ ပိၼ်ႇယႃၶႃႈလႄႈ ပိၼ်ႇတူဝ်ယႃမႂ်ႇ ပိၼ်ႇမေႃယႃသြႃႇမႂ်ႇ ၸွမ်းၼႆႉၵေႃႈလီမိူၼ်ၵၼ်။ မိူဝ်ႈၽုၵ်ႈ ယင်းပဵၼ်ဝၼ်းလီ တေတၢၼ်းပၼ် တၢၼ်းၶဝ်ႈတၢၼ်းၼမ်ႉပၼ် ပေႃႈ ပၼ်မႄႈ ပၼ်ပူႇ ပၼ်ယႃႈ ပၼ်ပေႃႈထဝ်ႈ ပၼ်မႄႈထဝ်ႈ ပၼ်ပေႃႈမွၼ်ႇ ပၼ်မႄႈမွၼ်ႇ မွၼ်ႇၶွင်မွၼ်ႇၶွင်မွၼ်ႇ ပူႇၶွင်ပူႇၶွင်ပူႇ တၢၼ်းပၼ်ၶဝ်ၸဝ်ႈၶႃႈလႄႈ ႁဵတ်းၵုသူဝ်ႇပၼ်ၶဝ်ၸဝ်ႈၶႃႈလႄႈ ၶဝ်ၸဝ်ႈတေမႃးပၼ်ထီႇသူၸဝ်ႈၶႃႈဢေႃႈ။ ၶဝ်ၸဝ်ႈဢွၵ်ႇမႃးယဝ်ႉ ၶဝ်ၸဝ်ႈမႃးပႂ်ႉယဝ်ႉ တႃႇတီႈတေပၼ်ၵႂၢမ်းမင်ႇၵလႃႇလီသူၼၼ်ႉ။ မိူဝ်ႈၽုၵ်ႈၶႃႈ ပတ်းယႂ်ႇၵုင်ႇၵၢဝ်ႁိူၼ်းႁဝ်းၶႃႈလႄႈ ပတ်းထူဝ်းႁိူၼ်းႁဝ်းၶႃႈလႄႈ တီႈလႂ်မၼ်းႁူၵ်ႉမၼ်းႁၢမ်း ၽဵဝ်ႈၶႃႈလႄႈ ၵဵပ်းပဵၼ်တီႈပဵၼ်တၢင်းၶႃႈလႄႈ ၽႃႈႁူမ်ႇၶူဝ်းၼွၼ်း သႃႇဢူၵ်း ၵူႈမဵဝ်းမဵဝ်းႁဝ်း။ ပေႃးသူၸဝ်ႈႁဵတ်းလႆႈၸိူင်ႉၼႆၼႆ သူၸဝ်ႈတိုၼ်းဝႃႈတေတိူဝ်ႉထီႇပၼ်လႆႈ ၵမ်းလဵဝ်။ မိူဝ်ႈၽုၵ်ႈ လိူဝ်သေ ယူတ်းယႃယေႃးၵႃႇယဝ်ႉ မိူဝ်ႈၽုၵ်ႈ ပေႃးၽႂ်ၸတ်းႁူင်းၸုၺ်ႉမိူဝ်ႈၽုၵ်ႈ ႁူင်းၸုၺ်ႉၼၼ်ႉ တိုၼ်းဝႃႈ တေပၼ်ဢၵျူဝ်းသူၸဝ်ႈ တေႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ မိူဝ်ႈၽုၵ်ႈ ၶျိူၼ်းသိၼ်သႄၵႂႃႇၸတ်းႁူင်းၸုၺ်ႉၵေႃႈလႆႈ ၵႄႈႁူင်းၸုၺ်ႉ ၸွမ်းၼႆႉတေပဵၼ်လွင်ႈလီၶႃႈ။ မိူဝ်ႈၽုၵ်ႈ ဢွၵ်ႇတႃႈဢွၵ်ႇတၢင်း ၵႂႃႇဝႆႈၽြႃး ၵႂႃႇဝႆႈတီႈထွတ်ႈတီႈမျၢတ်ႈ တီႈႁဝ်းယုမ်ႇယမ်ၼပ်ႉထိုဝ်။ ပေႃးသူၸဝ်ႈၵႂႃႇဝႆႈၸိူင်ႉၼႆၸိုင် သူၸဝ်ႈသူးတွင်းသင်ၵေႃႈတေလႆႈၼၼ်ႉၶႃႈ။ မိူဝ်ႈၽုၵ်ႈ မိူၼ်ႁဝ်းလၢတ်ႈၼၼ်ႉယဝ်ႉ ၵႅတ်းၶူၼ်ႁူဝ် လီလိူဝ်ပိူၼ်ႈၶႃႈ။ ၵႅတ်းၼိဝ်ႉမိုဝ်း ႁႃတီႈဝႃႈဢမ်ႇမီးၶႃႈ။ သူၸဝ်ႈတိုၼ်းဝႃႈ တေတိူဝ်ႉထီႇ ၵမ်းလဵဝ်ၶႃႈ။ မီးၸိူင်ႉၼင်ႇၼႆၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ၼႆႉပဵၼ်ဝၼ်းမိူဝ်ႈၽုၵ်ႈ ႁဝ်းၶႃႈထုၵ်ႇလီၵေႃႇၸႃႉ ၽြႃးထမ်ႇမႁဵတ်း ဢၼ်လႂ်တေပဵၼ်ၽွၼ်းလီပုၼ်ႈတႃႇႁဝ်းၶႃႈ ဢၼ်လႂ်ပဵၼ်မင်ႇၵလႃႇပုၼ်ႈတႃႇႁဝ်းၶႃႈၼႆ ႁဝ်းၶႃႈထၢမ်ၸိူင်ႉၼၼ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ပေႃးၶႂ်ႈတင်ႈတႄႇႁဵတ်း လွင်ႈလႂ်လွင်ႈၼိုင်ႈၼႆ ၼင်ႇၵႃႈၶိင်းသႂ်လၢတ်ႈ ၵေႃႈ ဝူၼ်ႉတူၺ်း ၸဵၼ်းၸႃးတူၺ်း ထတ်းသၢင်တူၺ်းဝႃႈ ႁဵတ်းဢၼ်လႂ်ၼႆၵေႃႈ ပဵၼ်လွင်ႈလီၶႃႈ။ ၵမ်းၼႆႉ ႁဝ်းၵေႃႈတေသိုပ်ႇထၢမ်ထႅင်ႈၶေႃႈၼိုင်ႈဝႃႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ။ ၼႂ်းၶေႃႈထီႉ 9 ၶႃႈ ႁဝ်းၶႃႈထၢမ်ဝႃႈ ဢၼ်ဢမ်ႇထုၵ်ႇလီႁဵတ်း မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ ယႃႇပေၵႂႃႇႁပ်ႉ ၸၼ်ႉထၢၼ်ႈယႃႇထူး၊ ယႃႇပေၵႂႃႇႁပ်ႉ ယုတ်ႉသၵ်ႉတမ်ႇၼႅင်ႇ၊ ယႃႇပေၵႂႃႇႁပ်ႉၸၼ်ႉထၢၼ်ႈ ယႃႇပေၵႂႃႇႁပ်ႉတမ်ႇၼႅင်ႇ ယႃႇပေၵႂႃႇႁပ်ႉယုတ်ႉသၵ်ႉ။ ယဝ်ႉၵေႃႈ မိူဝ်ႈၽုၵ်ႈ ဢမ်ႇလီႁဵတ်းၼၼ်ႉ ဢမ်ႇလီပိုတ်ႇၼႃႈၵၢၼ်မႂ်ႇ ပိုတ်ႇၵိတ်ႉၸၵၢၼ်မႂ်ႇ ပိုတ်ႇသႅင်ႇ ပိုတ်ႇလၢၼ်ႉ ပိုတ်ႇသင်ၵေႃႈယဝ်ႉ ဢမ်ႇလီပိုတ်ႇၼႂ်းဝၼ်းၽုၵ်ႈၼၼ်ႉ။ ယဝ်ႉၵေႃႈ ဢမ်ႇလီယၢႆႉႁိူၼ်း ဢမ်ႇလီယၢႆႉႁွင်ႈၸဝ်ႈ ဢမ်ႇလီၶၢႆႉႁေႃၽၵ်း ဢမ်ႇလီၶၢႆႉတီႈယူႇတီႈၵိၼ် ဢမ်ႇလီယၢႆႉတီႈယူႇတီႈၵိၼ် မိူဝ်ႈၽုၵ်ႈၼၼ်ႉ။ ပေႃးတေယၢႆႉ ၶႃႈတေယၢႆႉၶွၼ်ႇတူဝ်ႇ ၶႃႈတေယၢႆႉႁိူၼ်း ၶႃႈတေယၢႆႉႁွင်ႈၸဝ်ႈ ၶႃႈတေယၢႆႉႁေႃၽၵ်း မိူဝ်ႈၽုၵ်ႈ တိုၼ်းဝႃႈ ဢမ်ႇလီယၢႆႉလႃးလႃး။ ယဝ်ႉၵေႃႈ မိူဝ်ႈၽုၵ်ႈ ဢမ်ႇလီၶဝ်ႈႁႃၸဝ်ႈယႂ်ႇၼၢႆးတူဝ်း ဢမ်ႇလီၶဝ်ႈႁႃၽူႈယႂ်ႇၵူၼ်းလူင် မိူဝ်ႈၽုၵ်ႈ။ ပေႃးဝႃႈၶဝ်ႈၵႂႃႇမိူဝ်ႈၽုၵ်ႈၼႆၸိုင် တေမီးလွင်ႈယၢပ်ႇၽိုတ်ႇဝၢႆးလုၼ်းမႃး ဢမ်ႇႁၢင်ႉယဝ်ႉ မီးၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇထႅင်ႈၶေႃႈၼိုင်ႈၶႃႈ ပေႃႈမႄႈပီႈၼွင်ႉၶဝ်။ ဢေႃႈၶႃႈ ထၢမ်ပုၼ်ႈတႃႇၼၢင်းယိင်းၶႃႈ။ ၼၢင်းယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် တေလႆႈသတိဝီႇရိယ မီးတီႈလႂ်လၢႆလၢႆၶႃႈ။ မီးသၢမ်တီႈၶႃႈ။ ၼိုင်ႈ ယႃႇပေတမ်ၶူၵ်ႉ ၵူၵ်ႉၵူၵ်ႉ ယႃႇပေတမ်ၶူၵ်ႉလႃးလႃး။ သွင် ယႃႇပေၵႂႃႇၸႂ်းၵူၼ်းၼႂ်းထွင်ႇ၊ ယႃႇပေၵႂႃႇတူၺ်း ယႃႇပေၵႂႃႇယူႇၸမ်ၶွၵ်ႈမူ ၶွၵ်ႈမႃ ၶွၵ်ႈမႅဝ်း ၶွၵ်ႈၼူၵ်ႉ ၶွၵ်ႈၵႆႇ ၶွၵ်ႈၼႆႇ ၶွၵ်ႈသင်ၵေႃႈယဝ်ႉ ဢၼ်ပဵၼ်ၶွၵ်ႈ ဢၼ်ပဵၼ်ၵူင်းတင်းသဵင်ႈ ယႃႇပေၵႂႃႇယူႇၸမ် ယႃႇပေၵႂႃႇတိူဝ်ႉ ယႃႇပေၵႂႃႇၸမ် ၼေႃႈ ၼႂ်းၽုၵ်ႈၼၼ်ႉ။ ယဝ်ႉၵေႃႈ ၶေႃႈထႅင်ႈသၢမ် ယႃႇပေၵႂႃႇယူႇၸမ်ၶိူင်ႈမူဝ်ႈ ၸၢၵ်ႈမူဝ်ႈၶဝ်ႈ ၸၢၵ်ႈမူဝ်ႈတင်းသဵင်ႈ ဢၼ်မူဝ်ႈတင်းသဵင်ႈ လူမ်းၵႂႃႇထိုင်ဢၼ်ပၼ်ႇၽူၼ်လမႆႉ ဢၼ်မူဝ်ႈတင်းသဵင်ႈ ဢၼ်ပၼ်ႇတင်းသဵင်ႈ ယႃႇပေၵႂႃႇၸႂ်ႉ ယႃႇပေယူႇၸမ်။ ပေႃးသူၸဝ်ႈဝႄႈလႆႈၸိူင်ႉၼႆၵေႃႈ ပူၼ်ႉၽေးယဝ်ႉ ဢၼ်ပဵၼ်မႄႈမၢၼ်းတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၼႆႉပဵၼ်ၶေႃႈၵႂၢမ်းထၢမ် တီႈႁဝ်းၶႃႈ မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်းၶႃႈ။ ၼႂ်းၵႂၢမ်းထၢမ် 10 ၶေႃႈၵေႃႈ လႆႈၸေးၸုင်ႇၵႂႃႇယဝ်ႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈယိၼ်းမႃးၵၼ်ယဝ်ႉ။ ၵေႃႈသင်ဝႃႈဢမ်ႇတွင်းၼႆၵေႃႈ ၶိုၼ်းပိုတ်ႇတူၺ်းၶိုၼ်းတၢင်းလင် ၽုၺ်ႇတူၺ်းၶိုၼ်းတၢင်းလင်ၶႃႈ။ ပေႃးဝႃႈ ႁဝ်းၶႃႈလၢတ်ႈယူႇၵူႈဝၼ်းၵူႈဝၼ်း ဢၼ်ႁဝ်းၶႃႈလၢတ်ႈမိူဝ်ႈၼႆႉၼႃႇ ပုၼ်ႈတႃႇၸႂ်ႉတိုဝ်းၼႂ်းဝၼ်းမိူဝ်ႈၽုၵ်ႈၶႃႈ။ သင်ဝႃႈပေႃႈမႄႈပီႈၼွင်ႉၶဝ်ပဵၼ်ၵူၼ်းၵႃႉၼႆၵေႃႈ မိူဝ်ႈၽုၵ်ႈ ၼင်ႇႁိုဝ်တေၵႃႉၶၢႆလီ လူဝ်ႇလႆႈသႂ်ႇသိူဝ်ႈၶူဝ်းသီၸိူင်ႉႁိုဝ်ၶႃႈၼႆၵေႃႈ လၢတ်ႈဝႆႉၶႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းၵႃႉၶၢႆ ဢၼ်လူဝ်ႇလႆႈဢွၵ်ႇၵႂႃႇတၢင်းႁွင်ႇတၢင်းၸၢၼ်းၼႆၵေႃႈ မိူဝ်ႈၽုၵ်ႈၼႆႉ ႁဝ်းၶႃႈတေလႆႈၵႂႃႇတၢင်းလႂ်ၶႃႈ ႁႂ်ႈမီးလၢပ်ႈ ၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၸိူင်ႉၼႆၵေႃႈ လၢတ်ႈပႃး။ ယဝ်ႉၵေႃႈ ႁဝ်းၶႃႈ လၢတ်ႈပႃးဝႃႈ မိူဝ်ႈၽုၵ်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၵႂႃႇတၢင်းလႂ် မီးမဵတ်ႉတႃႇ ပိူၼ်ႈႁၵ်ႉပိူၼ်ႈပႅင်းႁဝ်း ၸိူင်ႉၼႆၵေႃႈ လၢတ်ႈပႃးၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ဢၼ်လႂ်လီၸႂ်ႉပဵၼ်ၽွၼ်းလီ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆၵေႃႈ လိူၵ်ႈဢဝ်ၶႃႈ။ ၵမ်းၼႆႉ ႁဝ်းၶႃႈသိုပ်ႇတေယွၼ်းထၢမ်ၸိၼ်းသႄႇႁဝ်းၶႃႈ။ ဢဝ်ႁႂ်ႈထူဝ်းၶဝ်ႈမႃးလီၵႂႃႇ။ ဢဝ် တႄႉ ႁႂ်ႈမွၵ်ႇဝႃႈ ႁၢင်ႈႁႅၼ်း ၶိုဝ်းလၢႆးၵၢၼ်တူဝ်ၼႆႉၼႆႉ ႁဝ်းသိမ်းဢမ်ႇၼၢတ်ႈၶူးမိူဝ်ႈၼႆႉ 3 ဝၼ်း ၵေႃႈၶိုဝ်း မိူဝ်ႈဝႃး မိူဝ်ႈၼႆႉ မိူဝ်ႈၽုၵ်ႈ။ ပေႃးၼၼ်ၼႆႉ ၶဝ်ႈတၢင်း 3 ဝၼ်းၼႆႉ မၼ်းၵေႃႈသိမ်းလႆႈၵႃႈ 3 ဝၼ်းၼႆႉ ၼႃႇ။ ပေႃးသိမ်းလိူဝ်ၼၼ်ႉ ၶူးမိူဝ်ႈလီတေဢမ်ႇမႃး။ ပေႃးၼၼ်ၼႆႉ ၶူးမိူဝ်ႈလီတေပႃးထူင်ႉဢႃႈ ၼႃႇယူၵ်ႉရတ်ႉထမၼ်းတရီႇတေယုမ်ႇလႄႈ။ ပေႃးၼၼ် မိူဝ်ႈဝႃး မိူဝ်ႈၼႆႉ မိူဝ်ႈၽုၵ်ႈ ၶဝ်ႈတၢင်း 3 ဝၼ်းၼႆႉ ပဵၼ်ဢူဝ်းၵၢတ်ႇထွင်း ၸိုင် မိူဝ်ႈၼႆႉ ပဵၼ်ဝၼ်းထီႉသွင် မိူဝ်ႈၽုၵ်ႈ ပဵၼ်ဝၼ်းသုတ်းထၢႆႉ။ ပေႃးၼၼ်ၼႆႉ ဢဝ် ပေႃးသူၸဝ်ႈတေထၢမ်ၼႆႉ ထၢမ် ပေႃးပူၼ်ႉ 3 ဝၼ်းၼႆႉ တွင်ႈသဵင်ႈငိုၼ်း 1,500 ပိူဝ်ႈတေႁူႉလိူင်ႈၵၼ်ၼႆၵူၺ်း။ ပေႃးၼၼ်ၼႆႉ ဢၼ်တီႈတေႁၢင်ႈႁႅၼ်းၼႆႉ ၶိုဝ်း ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ တဵမ်တဵမ်ထူၼ်ႈထူၼ်ႈၼႆႉ ၸင်ႇၵွႆႈထူဝ်းၶဝ်ႈမႃး။ ပေႃးၼၼ်တေ သဵဝ်ႇဝေႇလႃးတင်းသွင်ၽၢႆႇ။ ႁဝ်းၵေႃႈတေၶတ်းၸႂ်တွပ်ႇပၼ်ၵူႈၵေႃႉ ပိူဝ်ႈသင်ၶႃႈၼႆ ပေႃးဝႃႈဝၢႆးသေၼႆႉၼႆ လိူၼ်ၼႃႈႁဝ်းၼႆႉ မႃးဢုပ်ႇလွင်ႈဝႃႈ ၵူၼ်းၵိူတ်ႇပီတူဝ်သတ်း လိူၼ်တူဝ်သတ်း ဝၼ်းတူဝ်သတ်း ယၢမ်းတူဝ်သတ်း ၼၼ်ႉၼၼ်ႉ ၼႂ်းပီ 2020 ၼႃႈၵၢၼ်တႃငၢၼ်း တၢင်းႁၵ်ႉ ၼႃႈႁိူၼ်း လုၵ်ႈတဝ်ႈ ပၢႆးယူႇလီ ငိုၼ်းၶမ်း ၵၢၼ်ၵႃႉၵၢၼ်ၶၢႆ တေပဵၼ်ၸိူင်ႉႁိုဝ်။ ယဝ်ႉလူင် ပေႃးထူဝ်းမႃးလၢႆးၵၢၼ်ၼႆႉ ၼႂ်းၶၢဝ်းတၢင်း 3 ဝၼ်းၼႆႉ တေလႆႈႁူႉဝႃႈ မိူဝ်ႈၼႆႉ ဝၼ်းထီႉသွင် ၽုၵ်ႈ ဝၼ်းသုတ်းထၢႆႉၼႃႇ ယဝ်ႉတေလႆႈႁူႉဝႃႈ ၸိူင်ႉႁိုဝ်ၼႆ တေလႆႈႁူႉဝႃႈ ပဵၼ်ၵူၼ်းထၢတ်ႈသင်ၼၼ်ႉၼႃႇ သမ်ၶၼ်းလိူဝ်ပိူၼ်ႈ။ ယဝ်ႉၵေႃႈ ပေႃးႁူႉပဵၼ်ၵူၼ်းထၢတ်ႈသင်ၼႆ ၼႂ်းပီၼႃႈ ပီ 2020 ၼၼ်ႉ သူၸဝ်ႈၵူၼ်းထၢတ်ႈၼမ်ႉ ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ထၢတ်ႈၶမ်းၼႆႉ သူၸဝ်ႈၼႂ်းႁႃႈထၢတ်ႈၼႆႉ ယႅၵ်ႈဢွၵ်ႇမႃးပဵၼ်တူဝ်ပူႈတူဝ်မႄႈ 10 ထၢတ်ႈၼႆႉ သူၸဝ်ႈပဵၼ်ၵူၼ်းထၢတ်ႈလႂ် ၼႂ်း 10 ထၢတ်ႈၼႆႉ။ ယဝ်ႉၵေႃႈ သူၸဝ်ႈၼႂ်းပီၼႃႈၼၼ်ႉ သူၸဝ်ႈတေ လွင်ႈၵၢၼ်ႁဵတ်းၵၢၼ်သၢင်ႈၶွင်သူၸဝ်ႈၼၼ်ႉ ၼင်ႇၵၢင်တၢင်းတၢင်ႇၵၢင်ၸႂ် ၼႂ်းၶေႃးသူၸဝ်ႈဝူၼ်ႉဝႆႉၼႆႉ ၸွင်ႇတေပဵၼ်ၵႂႃႇလႆႈၼႆ ႁဝ်းတေမႃးထွမ်ႇၸွမ်းၵၼ်ၼႃႇ။ ပေႃးၼၼ်ၵေႃႈ ၸိုင်ၵုမ်းလဵဝ် သိုပ်ႇလၢတ်ႈ တေႃႇယွတ်ႈထႅင်ႈဢိတ်းၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ပႂ်ႉတူၺ်း တႃႇတေထၢမ်ၸိၼ်းသႄႇႁဝ်းၶႃႈ ပီၵိူတ်ႇ ၵိူတ်ႇထၢတ်ႈသင်ၼႆ ႁၢင်ႈႁႅၼ်းဝႆႉၶႃႈၼေႃႈ။ မိူၼ်ၼင်ႇၶႃႈလၢတ်ႈမိူဝ်ႈၵႆႈဝႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈမီးၸေႈႁေ မီးၶႅတ်းတၢၼ်ႇႁေ ပႂ်ႉတႅမ်ႈပႂ်ႉမၢႆၸွမ်း မိူဝ်ႈၸိၼ်းသႄႇလၢတ်ႈၼၼ်ႉ မၼ်းပဵၼ်ၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၶဝ်။ ၶူတ်ႇ ၶူတ်ႇ။ ယဝ်ႉၵေႃႈ ယဝ်ႉၵေႃႈ သပွႆးမၼ်း ႁႂ်ႈထူဝ်းၶဝ်ႈမႃးၶႃႈၼေႃႈ၊ ထူဝ်းၶဝ်ႈမႃးၵေႃႈ လူဝ်ႇလႆႈႁၢင်ႈႁႅၼ်းႁူႉဝႆႉဝႃႈ ၵိူတ်ႇပီသင် ၵိူတ်ႇလိူၼ်သင် ၵိူတ်ႇဝၼ်းသင် ၵိူတ်ႇၶိင်ႇလႂ် ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈ ႁၢင်ႈႁႅၼ်းဝႆႉ မိူၼ်ၼင်ႇၶႃႈ လုင်းသြႃႇမိူင်းလီလၢတ်ႈဝႃႈ ႁူႉၶႃႈ ပီၵိူတ်ႇၵေႃႈႁူႉ လိူၼ်ၵိူတ်ႇၵေႃႈႁူႉ ဝၼ်းၵိူတ်ႇၵေႃႈႁူႉ ယၢမ်းၵိူတ်ႇၵေႃႈႁူႉ ၼႆၵေႃႈ မီးတၢင်းၸေႈႁေပွတ်းၼိုင်ႈ မီးတၢင်းၶႅတ်းတၢၼ်ႇႁေပႂ်ႉဝႆႉၶႃႈၼႃႇ။ ႁဝ်းၶႃႈတေလၢတ်ႈ ပေႃးဝႃႈၵိၼ်းသႄႇလၢတ်ႈၼႆၵေႃႈ သူၸဝ်ႈတႅမ်ႈဝႆႉ မၢႆဝႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၽွၼ်းလီ ပုၼ်ႈတႃႇသူၸဝ်ႈ တူဝ်သူၸဝ်ႈၵူၺ်းၼင်ႇၵဝ်ႇ။ ပေႃးဝႃႈပူၼ်ႉၵႂႃႇ 3 ဝၼ်းၼႆ ပေႃးသူၸဝ်ႈၶႂ်ႈႁူႉၼႆၼႆႉ တေလႆႈတၢင်ႇၵူႇသြႃႇ ၵႃႈတူၺ်းၶူးၼၼ်ႉ 1,500 ၶႃႈဢေႃႈ။ ၵမ်းၶႃႈ ႁဝ်းၶႃႈ တေ တူၵ်းလူင်းၼႆၵွၼ်ႇ။ ႁဝ်းၶႃႈ ဢၼ်ၼႆႉ ပႆႇႁပ်ႉၶႃႈ။ ပေႃးဝႃႈႁဝ်းၶႃႈ ၵူတ်းလၢတ်ႈယဝ်ႉၶႃႈ။ ပိတ်းသဵင် ႁဝ်းတူၵ်းလူင်းၵၼ်ၼႆၵွၼ်ႇ။ ထၢမ်ၶေႃႈလႂ် တွပ်ႇၶေႃႈၼၼ်ႉ။ ႁဝ်းၶႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ႁၢင်ႈႁႅၼ်းဝႆႉ ဢၼ်ႁဝ်းၶႃႈလၢတ်ႈၼႆႉၵွၼ်ႇ။ ယႃႇပေၵႂႃႇထူဝ်းၶဝ်ႈမႃးၶႃႈ။ ႁၢင်ႈႁႅၼ်းဝႃႈ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ ႁူႉၶႃႈ ႁူႉတႄႉတႄႉၶႃႈ ႁူႉလီငၢမ်းၶႃႈ။ ပေႃးႁူႉလီငၢမ်းမႃးၼႆ ၸင်ႇၵွႆႈထူဝ်းၶဝ်ႈမႃးၶႃႈၼႃႇ။ ယဝ်ႉၵေႃႈ ပေႃးသူၸဝ်ႈတေထူဝ်းၶဝ်ႈမႃးၼႆ မီးၵမ်တႅမ်ႈဢၼ်ၼိုင်ႈ ၸေႈဢၼ်ၼိုင်ႈ မိူဝ်ႈၸိၼ်းသႄႇလၢတ်ႈၼၼ်ႉ ႁႂ်ႈသူၸဝ်ႈတႅမ်ႈဝႆႉ တႅမ်ႈဝႆႉ ယႃႇပေဢိူဝ်ႈလၢႆလၢႆၼႃႇ။ ပေႃးဢိူဝ်ႈလၢႆလၢႆၼႆၵေႃႈ တေလိုမ်းပႅတ်ႈႁႂ်ႈၼႆၶႃႈ။ ယႃႇပေဢိူဝ်ႈလၢႆလၢႆ ယႃႇပေဢိူဝ်ႈလၢႆလၢႆၶႃႈ။ ၵမ်းၼႆႉ ႁဝ်းၶႃႈ တေထိုၼ်းထူဝ်း ပီႈၼၢင်းဢၼ်ထူဝ်းၶဝ်ႈမႃး မၼ်းၵေႃႈ ၶႃႈလႆႈႁပ်ႉပၢၵ်ႇဝႆႉၶႃႈ။ တေထူဝ်းႁၢင်ႈၵွၼ်ႇ။ ၼႆႉပဵၼ်ၵူၼ်းယိင်းဢွၼ်တၢင်းၶႃႈၼႃႇ။ ၶႃႈ ၶူးမိူင်းလီ ၵျိူၵ်ႈလၢႆးၵၢၼ် ႁႂ်ႈၵူၼ်းယိင်းထူဝ်းၶဝ်ႈမႃးဢွၼ်တၢင်း မၼ်းတေလၢပ်ႈလီၶႃႈ။ ပေႃးၶူးမိူင်းလီၵႂႃႇၼင်ႈၶၢႆၶူဝ်းၼႂ်းပွႆးၵေႃႈ မႄႈယိင်းမႃးသိုဝ်ႉၼႆ တေပဵၼ်ၵႃႉၶၢႆလီၼႂ်းဝၼ်းၼၼ်ႉၶႃႈ။ ႁဝ်းၶႃႈ ဢဝ်ၵူၼ်းယိင်းဢွၼ်တၢင်းၶႃႈၼႃႇ ႁူဝ်မၼ်း။ ၵမ်းသိုပ်ႇၵေႃႈလႆႈ ၽႂ်ထူဝ်းၶဝ်ႈမႃးၵေႃႈလႆႈၶႃႈ။ ၵေႃႉထီႉၼိုင်ႈၼႆႉၶႃႈ ၵူၼ်းယိင်း။ ၵေႃႈဝႃႈ ပဵၼ်မႄႈယိင်းဢၼ်ၼႆႉၵေႃႈၼႆႉ မၼ်းၵေႃႈထူဝ်းမႃးၵမ်းမႃး ႁဝ်းႁပ်ႉဢွၵ်ႇ ယင်းဝၢင်းၵႂႃႇ ဝၢင်းၼႆၼေႃႈ။ ၵႃႈၺႃး သွင်ၵႃႈၺႃးၼေႃႈ။ ႁပ်ႉဢွၵ်ႇ ၼွၼ်းၵႂႃႇၵေႃႈ ၽႂ်ထူဝ်း ၽႂ်ၶႂ်ႈထူဝ်းမႃးၵေႃႈ ထူဝ်းမႃးၶႃႈ။ ၵေႃႈ ပီႈၼၢင်းၵေႃႈၼႆႉ ထႃႈတေၼွၼ်းဢဝ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ လႆႈၵူတ်းလၢႆႉၵူတ်းသျႄးၶႃႈ။ ဢေႃႈၶႃႈ ၵူတ်းလၢႆႉၵူတ်းသျႄးၶႃႈ။ ဝၼ်းလိူၼ်ပီၵိူတ်ႇ ၸွင်ႇတွင်းၶႃႈ။ တွင်းၶႃႈ။ ဝၼ်းၵိူတ်ႇ ဝၼ်းဢႅင်ႇၵႃႇၶႃႈ။ ပီၵိူတ်ႇ 2513 ၶႃႈ။ ၵတိၵႃႇ သိၼ်သႄႇ ၶိုဝ်း သိၼ်သႄႇ ဢမ်ႇထၢမ် တေဢမ်ႇလႆႈလၢတ်ႈၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ ဢူဝ်ႇၶေႇ။ ထၢမ်ၶေႃႈလႂ် တွပ်ႇၶေႃႈၼၼ်ႉၶႃႈၼႃႈ။ ဢေႃႈၶႃႈ။ ၸိုဝ်ႈသင်ၶႃႈ။ ၸိုဝ်ႈပီႈယုၼ်ႉၶႃႈ။ ပီႈယုၼ်ႉ ဢေႈ မိူဝ်ႈဝႃး ၸွင်ႇလႆႈထူဝ်းမႃးၶႃႈၼႆႉ။ ထူဝ်းၶႃႈ၊ မိူဝ်ႈဝႃးၵေႃႈထၢမ်ၶႃႈ၊ မိူဝ်ႈဝႃးထၢမ်တႃႇမေးၶႃႈ၊ မိူဝ်ႈၼႆႉထၢမ်ပၼ်ၽူဝ်ၶႃႈ။ ပီႈယုၼ်ႉၼႆႉ ပဵၼ်ၽူဝ်ၶႃႈ ၵူၼ်းၸၢႆးၶႃႈ။ ဢေႃႈၶႃႈ၊ ပီႈယုၼ်ႉပဵၼ်ၵူၼ်းၸၢႆးၶႃႈ။ ဢူဝ်ႇၶေႇ ၵိူတ်ႇ ပီဢိင်းၵလဵတ်ႈ ပီသင်ၶႃႈ။ 2513 ၶႃႈ။ 2513 လိူၼ် ဢိင်းၵလဵတ်ႈ လိူၼ်သင်ၶႃႈ။ ပေႃးၼၼ် 1300 ၵေႃႈၶႃႈ။ 1332 ၶႃႈ။ 1332 လိူၼ်သင်ၶႃႈ။ လိူၼ် 5 မႂ်ႇ 11 ၶမ်ႈၶႃႈ။ လိူၼ် 5 မႂ်ႇ 11 ၶမ်ႈ။ 9 ၼႃႇရီႇၵၢင်ၼႂ်ၶႃႈ။ 9 ၼႃႇရီႇၵၢင်ၼႂ်။ ပဵၼ်တႆးပွတ်းႁွင်ႇၶႃႈၼေႃႈ။ ဢေႃႈၶႃႈ ပွတ်းႁွင်ႇၶူင်းၶႃႈ။ ပဵၼ်ဝၼ်းသွၵ်ႉၸႃႇၶႃႈ။ ဝၼ်းဢႅင်ႇၵႃႇၶႃႈ။ သူၸဝ်ႈလၢတ်ႈဝႃႈ 1332 ၼေႃႈ။ ဢေႃႈၶႃႈ။ သမ်ႉလၢတ်ႈဝႃႈ လိူၼ် 5 မႂ်ႇ လိူၼ် 5 မႂ်ႇ 11 ၶမ်ႈ။ မႂ်ႇ 11 ၶမ်ႈ။ ပေႃး 1332 လိူၼ် 5 မႂ်ႇ 11 ၶမ်ႈ မၼ်းပဵၼ်ဝၼ်းသွၵ်ႉၸႃႇ။ 1332 ၼႆႉ မၵ်းမၼ်ႈၼႃႇႁႃႉ။ ဢေႃႈၶႃႈ။ လိူၼ် 5 ၼႆႉ မၵ်းမၼ်ႈ။ ဢႃႇယု 49 ၶႃႈၼႃႇ၊ ၵူၼ်းလိူၼ် 5 မႂ်ႇ 11 ၶမ်ႈ။ သိၼ်သႄႇ ဢမ်ႇလႆႈထၢမ်ၶေႃႈၼၼ်ႉ။ သိၼ်သႄႇထၢမ်ဝႃႈ 1332 ၼႆႉ မၵ်းမၼ်ႈၼႃႇႁႃႉ။ ဢေႃႈၶႃႈ ဢေႃႈၶႃႈ။ လိူၼ် 5 မႂ်ႇၼႆႉၵေႃႈ မၵ်းမၼ်ႈၼႃႇႁႃႉ။ ဢေႃႈၶႃႈ။ မႂ်ႇ 11 ၶမ်ႈၼႆႉၵေႃႈ မၼ်ႈၸႂ်ႁႃႉ။ ဢေႃႈၶႃႈ။ ပေႃးမၼ်ႈၸႂ်ၸိူင်ႉၼၼ်ၵေႃႈ မၼ်းသမ်ႉပဵၼ်ဝၼ်းသုၵ်း ၵမ်းတေလႆႈႁိုဝ်ၼႆ။ မိူင်းတႆးၼႆႉၵေႃႈ ပေႃးပဵၼ်လိူၼ် 5 ၼႆႉၵေႃႈ ၶတ်းၵၼ်ၼေႃႈ ပေႃးဝႃႈ ၵမ်းႁဝ်းတေၶျႅၵ်ႉတူၺ်းလႃႉဢဵတ်ႇထႅင်ႈၵမ်းၼိုင်ႈ။ တၢင်းလင် 1 ပီ တၢင်းၼႃႈ 1 ပီ။ 1332 ၼႃႈသွၼ်းၼမ်ႉလိူၼ်ႁႃႉ။ ဢူဝ်ႇၶေႇ ဝၼ်းဢင်ႇၵႃႇၶႃႈၼေႃႈ။ ဢေႃႈၶႃႈ။ 1332 ၼႃႈသွၼ်းၼမ်ႉလိူၼ် 5 မႂ်ႇ 11 ၶမ်ႈ တေပဵၼ်ဝၼ်းဢင်ႇၵႃႇ သိုင်ႈမႅၼ်ႈဝၼ်းထီႉ 6 ဢေႇပရႄႇ 1971။ 6 ဢေႇပရႄႇ 1971။ ဢူဝ်ႇၶေႇ။ 1971 9 မူင်း။ ဢူဝ်ႇၶေႇ ပီႈၸၢႆးယုၼ်ႉႁဝ်းၶႃႈၼႃႈ။ ဢေႃႈၶႃႈ။ ဝၼ်းထီႉ 6 လိူၼ်မေႇသႃႇ 1971 ၼႃႇလီႇ 9 မူင်းၶႃႈၼႃႈ။ ဢၼ်ၼႆႉၶႃႈ ပဵၼ်ၵူၼ်းထၢတ်ႈၶမ်းလဵၵ်ႉၶႃႈ ၼႃႈႁႃႉ။ တွင်းဝႆႉၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ ပီမူၶႃႈ။ ပီမူ။ လိူၼ်ၼၵႃးၶႃႈ။ ဝၼ်းၵႆႇၶႃႈ။ ဢေႃႈၶႃႈ။ ယၢမ်းၼၵႃးၶႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ ဢဝ်လႃႈ ပီႈၼွင်ႉႁဝ်းၵေႃႈ လႆႈတေထူဝ်းၶဝ်ႈမႃးထၢမ်သိၼ်သႄထႅင်ႈၶႃႈၼေႃႈ။ ထူဝ်းၶဝ်ႈမႃးထၢမ်လႆႈၶႃႈ။ သိၼ်သႄတေပၼ်ၶၢဝ်းယၢမ်းထႅင်ႈမွၵ်ႈ 15 ၼႃးထီးၶႃႈၼေႃႈ။ သိၼ်သႄၵေႃႈတေၸူပ်းလႆႈၵႃႈၼႆႉ ယဝ်ႉၵေႃႈ မိူဝ်ႈၽုၵ်ႈၺႃးထႅင်ႈဝၼ်းသုတ်းထၢႆႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၸွင်ႇၵူတ်းလၢႆႉၵူတ်းသျႄးတိူဝ်ႉၶႃႈ။ ၵူတ်းလၢႆႉ ၵူတ်းသျႄး သၢမ်သျႄးၶႃႈ။ ဢူဝ်ႇၶေႇ ယဵမ်ႈမၢၵ်ႈ။ ယဝ်ႉၵေႃႈ ၸွင်ႇတွင်းဝၼ်းလိူၼ်ပီၵိူတ်ႇၶႃႈ။ တွင်းဢေႃႈ။ ယဵမ်ႈ ၼႃႇႁႃႉ ယဵမ်ႈ။ ၸိုဝ်ႈသင်ၶႃႈ။ ၸိုဝ်ႈၸၢႆးမိူင်းဢေႃႈ။ ၸၢႆးမိူင်း။ ၵိူတ်ႇပီသင်ၶႃႈ။ ၶႃႈၵိူတ်ႇ 1979 ၶု။ 1979 ၶု လိူၼ်သင်ၶႃႈ။ လိူၼ်ၵမ်လပ်းဢေႃႈ။ ဢူဝ်ႇၶေႇ ပေႃးၼၼ်ပဵၼ်ႁဵင်သၢမ်ပၢၵ်ႇသင်ၶႃႈ။ 1979 ၶု ပဵၼ်ဝၼ်းၵိူတ်ႇ ပဵၼ်လိူၼ်လပ်း ပဵၼ်လိူၼ်ၸဵင်ဢေႃႈ ပဵၼ်လိူၼ်ၵမ်လပ်းဢေႃႈ။ ပေႃးၼၼ်ၼႆ တေပဵၼ် 1341 341 ဢူဝ်ႇၶေႇ 1341 ၶု လိူၼ်ၵမ်။ ဢၼ်ၸႂ်ႈလိူၼ် 1303 လိူၼ်ၸႂ်ႈလိူၼ် 1900 ဢေႃႈ 1979 ၶုဢေႃႈ။ 1979 ၶုၼၼ်ႉ မၼ်းပဵၼ်ဢင်းၵိတ်ႉ မၼ်းပဵၼ်ၶရိတ်ႉတသၵ်ႉၵရၢတ်ႈ။ ဢေႃႈ တႄႇလဵဝ်ၼႆႉ ဢၼ်လၢတ်ႈမႃးၼႆႉ မၼ်းပဵၼ်လုၵ်ႈၶိုင်ႈ။ ၵႃႈဝႃႈလုၵ်ႈၶိုင်ႈၼႆႉ မၼ်းပွင်ၾရင်ႇၶိုင်ႈ ပွင်တႆးၶိုင်ႈ။ ဢၼ်လၢတ်ႈမႃးၼႆႉ မၼ်းပဵၼ် 1979 ၼၼ်ႉ ပဵၼ်ၾရင်ႇ ပဵၼ်ဢင်းၵိတ်ႉ။ သမ်ႉမႃးပွင်လိူၼ်ၵမ်တႆးလႄႈ မၼ်းပဵၼ်လုၵ်ႈၶိုင်ႈတႆးလႄႈဢင်းၵိတ်ႉ။ တႄႇလဵဝ်ၼႆႉ သိၼ်သႄတေဢဝ်တႆးၸႅတ်ႈၸႅတ်ႈၼႃႇ ပေႃးဢမ်ႇၼၼ်ၵေႃႈ ဢင်းၵိတ်ႉၸႅတ်ႈၸႅတ်ႈ။ ဢဝ်ပဵၼ်ၸႅတ်ႈၸႅတ်ႈၵေႃႈလႆႈႁႃႉ ပဵၼ် 1979 ၶု 79။ ၶိုဝ်း တႆးၸႅတ်ႈၸႅတ်ႈလႄႈ ဢင်းၵိတ်ႉၸႅတ်ႈၸႅတ်ႈ ဢၼ်သိၼ်သႄပွင်ႇထိုင်ၼႆႉ မၢႆထိုင်ဝႃႈ ပေႃးဢင်းၵိတ်ႉၸႅတ်ႈၸႅတ်ႈၵေႃႈ 1979 ၶု လိူၼ်သင်ၼႆ လိူၼ်ဢင်းၵိတ်ႉ ယဝ်ႉၵေႃႈ ဝၼ်းထီႉသင်ၼႆ ၵမ်းလဵဝ်ၶႃႈဢေႃႈ။ ဝၼ်းထီႉၶႃႈတွင်းႁႃႉ။ ၼႂ်းမိူဝ်ႈဢမ်ႇတွင်းတူဝ်ၼၼ်ႉ ႁဝ်းတွင်းဢၼ်ပဵၼ်ၽၢႆႇတႆး လိူၼ်ၵမ်ၼႆၶႃႈလႃႈ။ လိူၼ်ၵမ်လပ်းဢေႃႈ။ ႁဝ်းတွင်းလိူၼ်ၵမ်လပ်းၼၼ်ႉ ပွင်ႇဝႃႈ သွင်သုၼ်ႇၼၼ်ႉ မႃးတၢင်းတႆးဢေႃႈ။ ၼၼ်ႉသတႅင်းဝႃႈ ပီတႆးၼႆႉ မၼ်းပဵၼ် 1341 ၶု မၼ်းတေမႅၼ်ႈပီ 1979။ တႄႇၼႂ်းလိူၼ်ၵမ်လပ်းၼေႃႈ သိၼ်သႄၵေႃႈ တေႁႃလိူၼ်ၵမ်လပ်းပၼ်။ ဢေႃႈ ဢေႃႈ။ ဢူဝ်ႇၶေႇ လိူၼ်ၵမ်လပ်း 1341 ၶု ပေႃးသင်ပဵၼ် လိူၼ်ၵမ်လပ်း 1341 ၶုၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈ ၶႃႈ။ ၸႂ်ယဵၼ် ၸႂ်ယဵၼ်ၵၼ်ၼႃႇ။ 1340 ၶု လိူၼ်ၵမ်လပ်း။ ဢူဝ်ႇၶေႇ ပေႃးတေဝႃႈ 1979 မၵ်းမၼ်ႈ ၵေႃႈတေပဵၼ် 1340 ၶု မႅၼ်ႈလိူၼ်ၵမ် ပဵၼ်လိူၼ်လပ်း တေမႅၼ်ႈဝၼ်းသဝ်ၶႃႈဢေႃႈ ဝၼ်းသၼေႇ။ ဢေႃႈ ၸွင်ႇသမ်ႉၸႂ်ႈၶႃႈ ဝၼ်းသၼေႇ။ မၼ်းပဵၼ်ၵိူတ်ႇလိူၼ် မၼ်းပဵၼ်လိူၼ် 12 12 မူင်း 45 ၼႃးထီးဢေႃႈ။ ဝၼ်းသဝ် ၸႂ်ႈ ဝၼ်းသၼေႇ ၸႂ်ႈ။ ၸွင်ႇၸႂ်ႈဝၼ်းသၼေႇၶႃႈ ၸွင်ႇၸႂ်ႈဝၼ်းသဝ်။ မၼ်းပဵၼ် မၼ်းတူၵ်းၼႆႉ မၼ်းတူၵ်းဝၼ်းသဝ်လီ တႄႇဝႃႈ ၵဵဝ်ႇၵပ်းမႃးလႄႈ မၼ်းႁိပ်ႇၵၼ်ၼေႃႈ မၼ်းဝၼ်းသဝ် ၵႄႈတင်းဝၼ်းသဝ် ႁိပ်ႇၵၼ် ႁိပ်ႇၵၼ်ၼေႃႈ။ ပဵၼ်ဝၼ်းသဝ်ၼၼ်ႉၶႃႈ ၼၼ်ႉၼႆႉ ပဵၼ်ပฏิทิၼ် 100 ပီၶႃႈ ပဵၼ်ဝၼ်းသဝ် တႄႇၵိူတ်ႇဝၼ်းသဝ်ၼၼ်ႉ။ လႃႈ လႃႈ ၵိူတ်ႇလၢႆမူင်းၶႃႈ တီႈဝၼ်းၼိပ်ႇၵၼ်ၼႆႉ။ မၼ်းပဵၼ် 12 မူင်းၵၢင်ၶိုၼ်းၼေႃႈ 12 မူင်း 12 မူင်း 45 ဢေႃႈ။ 12 မူင်း 45 ဢူဝ်ႇၶေႇ ႁဝ်းဢဝ်သိၼ်တူၺ်း ပေႇတၢင်ႇသိၼ်သႄၼႆႉ ႁဝ်းသိၼ်သႄ ပေႃးဝႃႈမၼ်း 12 မူင်းပဵင်းၵၢင်ပုၼ်ႉၼႆ သိၼ်သႄသွၼ်ဝႃႈပဵၼ်ဝၼ်းမႂ်ႇၼႃႇႁႃႉ။ ဢေႃႈ ဢဝ်ပဵၼ်ဝႃႈ ၼႃႇ ႁဝ်းတေမၵ်းမၼ်ႈၼႃႇ ပဵၼ် ဝၼ်းထီႉ 27 ၸၼ်ႇဝႃႇရီႇ။ 1979 ၸိုင်တေမႅၼ်ႈ 1340 ၶု လိူၼ်ၵမ်လပ်း မႅၼ်ႈဝၼ်းသဝ်ၶႃႈၼေႃႈ။ ဢဝ်လႃႈ ႁဝ်းတေတူဝ်ၼႆႉ မၵ်းမၼ်ႈ ၸၼ်ႇၼဝႃႇရီႇ ဝၼ်းထီႉ 27 ဢူဝ်ႇၶေႇ ၵိူတ်ႇလၢႆမူင်းၶႃႈၵေႃႈ 12 မူင်း ဢေႃႈ ဢေႃႈ။ 45 မိၼိတ်ႉ။ 45 မိၼိတ်ႉ ဢေႃႈ။ ဢူဝ်ႇၶေႇ။ ၼႃႇ ပီႈၸၢႆးမိူင်းႁဝ်းၼႃႇႁႃႉ ၵိူတ်ႇဝၼ်းထီႉ 27 ဢေႃႈ လိူၼ် 1 ၵလႃး 1979 12 မူင်းၵၢင်ၶိုၼ်း ဢေႃႈ 45 မိၼိတ်ႉ ဢေႃႈ ပဵၼ်ၵူၼ်းထၢတ်ႈမႆႉယႂ်ႇၶႃႈ။ ဢေႃႈ။ တွင်းဝႆႉၶႃႈၼႃႇ ပဵၼ်ၵူၼ်းထၢတ်ႈမႆႉယႂ်ႇ။ မႆႉယႂ်ႇၼေႃႈ။ ပဵၼ်ၵူၼ်းပီပႄႉၶႃႈ လိူၼ်ဝူဝ်းၶႃႈ ဝၼ်းမႃႉၶႃႈ ယၢမ်းၼူၶႃႈ။ ဢေႃႈ။ တဵမ်ထူၼ်ႈၶႃႈၼေႃႈ။ ဢဝ်ၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸွင်ႇၵူတ်းလၢႆႉ ၵူတ်းသျႄးပၼ် သိၼ်သႄတိူဝ်ႉၶႃႈ။ ဢေႃႈၶႃႈ ၵူတ်းလၢႆႉၶႃႈ။ ဢူဝ်ႇၶေႇ ဝၼ်းလိူၼ်ပီၵိူတ်ႇ ၸွင်ႇတွင်းၶႃႈ။ တွင်းၶႃႈ။ ဢူဝ်ႇၶေႇ ယဵမ်ႈ။ ၸိုဝ်ႈသင်ၶႃႈ။ ၸိုဝ်ႈပႃႈႁူင်ၶႃႈ။ ပႃႈႁူင်။ ဢေႃႈၶႃႈ ၸိုဝ်ႈႁူင်ၶႃႈ။ သဵင်တိုၵ်ႉၼုမ်ႇ ႁွင်ႉပႃႈၶႃႈ။ ဢူဝ်ႇၶေႇ ပႃႈႁူင်။ ၶႃႈ။ ဢူဝ်ႇၶေႇ ပႃႈႁူင်ၼႆႉ ၵိူတ်ႇပီသင်ၶႃႈ။ ၵိူတ်ႇပဵၼ် 1335 ၶႃႈ။ 1335 လိူၼ်သင်ၶႃႈ။ လိူၼ် 8 မႂ်ႇ 8 ၶမ်ႈၶႃႈ။ ဢူဝ်ႇၶေႇ 1335 လိူၼ် 8 မႂ်ႇ 8 ၶမ်ႈ ပဵၼ်ဝၼ်းသၼေႇၶႃႈ။ ဝၼ်းသုၵ်းဢေႃႈ။ တႆးပွတ်းႁွင်ႇႁႃႉ တႆးပွတ်းၸၢၼ်းၶႃႈ။ တႆးပွတ်းၸၢၼ်းၶႃႈ။ ပွတ်းၸၢၼ်းၼႆႉ ယူႇတီႈလႂ်ၶႃႈ။ ဝၼ်းဢွၵ်ႇဢႃႈ ဝၼ်းဢွၵ်ႇၶူင်းဢႃႈ မိူင်းပဵင်းၶႃႈ။ ဢိူဝ်ႈ ပဵင်းတုင်ဢႃႈ။ မိူင်းပဵင်း ၸႂ်ႈပိုၼ်းၶွင်ၸဵင်းတုင်ၼေႃႈ။ ၸဵင်းတုင်ၼႆႉ တေႁႂ်ႈသိယႃႇၼၼ်ႉ။ ဢေႃႈ မိူင်းပဵင်းၼႆႉ ၸႂ်ႈပၵ်းတိၼ်းၶွင်ၸဵင်းတုင်ၶႃႈ။ ၸႂ်ႈ ၶွင်တႆးၶႃႈ ၸႂ်ႈဢေႃႈ။ ဢၼ်ဝႃႈမႃးၼႆႉ ပဵၼ် မၼ်းတေၵႃႈပၢၼ်ၵဝ်ႇၼႃႇ ၽူႈၼႆႉ ၵႃႈပၢၼ်ၵဝ်ႇ မၼ်းယူႇဝႃႈ ၵေႃႈတေလႆႈႁႃၸိူဝ်းၶႃႈ။ ၵမ်းၼေႃႈ 1335 ၵေႃႈ တွၵ်ႇတူၺ်းၶွင်ပီႈၼွင်ႉၶိုၼ်းၼေႃႈ ၵၼ်ၼေႃႈ။ ပေႃးဝႃႈၼႆ မၼ်းတွင်ႈၵႂႃႇထဵပ်ႈၵပ်းပတိထိၼ်းၼၼ်ႉၼိတ်ႉၼိုင်ႈ။ ပေႃးဝႃႈမၼ်း ပီႈၼွင်ႉတႆးၶိုၼ်းႁဝ်းလႄႈ ပီႈၼွင်ႉတႆးႁဝ်းပွတ်းႁွင်ႇၼႆႉ မၼ်းၸႂ်ႉပိူင်ႈၵၼ်လိူၼ် 1335 ၵတ်ႉၵႃႈ သိၼ်သႄႇ ႁဵၼ်းမႃးတင်းသွင်ၽၢႆႇဢႃႈ။ ပေႃးၼၼ်ၼႆ သုၵ်ႉသၵ်ႉဢႃႈ။ 1335 1335 လိူၼ် 8 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ သုၵ်း သဝ် တိတ်ႉ ၸၼ်ႇ ဢင်းၵၢၼ်း ပုတ်ႉ ၽတ်း သုၵ်း ပဵၼ်ဝၼ်းသုၵ်းၼေႃႈ။ ဢေႃႈၶႃႈ ၼၼ်ႉၼႃႇ 6 7 8 9 10 11 12 13 တေပဵၼ်ဝၼ်းထီႉ 13 လိူၼ် 1 ၵလႃး ၸၼ်ႇၼဝႃႇရီႇ 1973 ၸႃႉ မၼ်းၸႂ်ႉၶွင်ၶိုၼ်းၶဝ်ၼၼ်ႉ ႁဝ်းမႃးတွၵ်ႇၶွင်ၶိုၼ်း ၸပ်းဢဝ်တူၺ်း။ ဢေႃႈ ပဵၼ်ၶွင်ၶိုၼ်းၶႃႈ။ ပဵၼ်ၶွင်ၶိုၼ်း ပဵၼ်ပီႈၼွင်ႉၸဵင်းတုင်ႁဝ်းဢႃႈ။ ဢေႃႈ။ မၼ်းၸႂ်ႉသွင်ပွတ်းၶႃႈလူး။ ပွတ်းႁွင်ႇ ပွတ်းၶူင်းပုၼ်ႉ ၸႂ်ႉထႅင်ႈမဵဝ်းၶႃႈ။ ဝၼ်းထီႉ 13 ၵမ်းၶႃႈၼႃႈ။ 1973။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ သုၵ်း သဝ် တိတ်ႉ ၸၼ်ႇ ဢင်းၵၢၼ်း ပုတ်ႉ ၽတ်း သုၵ်း ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12 13 မႅၼ်ႈဝၼ်းထီႉ 13 1973 1973။ ဢေႃႈ လိူၼ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ႁူၵ်းၵလႃး မိထုၼႃး ဝၼ်းထီႉ 8 ၵိူတ်ႇၵၢင်ဝၼ်းႁႃႉ ၵၢင်ၶိုၼ်းၶႃႈ။ ႁူၵ်းၶမ်ႈၶႃႈ။ ႁႃး။ ယၢမ်းႁူဝ်ၶမ်ႈၶႃႈ။ ယၢမ်းႁူဝ်ၶမ်ႈ မွၵ်ႈလၢႆမူင်းၶႃႈ။ ၶဝ်ၸႅင်ႈဝႆႉဝႃႈ ယၢမ်းၼၢဝ်ယၢမ်းၶၢဝ် လႄႈၶဝ် ယၢမ်းမၼ်းၶႃႈ ၶဝ်ၸႅင်ႈဝႆႉဝႃႈ ၸႃႉၶႃႈ ဝႃႈၼႆၶႃႈ။ ယၢမ်းႁူဝ်ၶမ်ႈ ဝႃႈၸိူင်ႉၼၼ်ၵူၺ်းၶႃႈႁႃႉ။ ဢေႃႈ ၶဝ်ဝႃႈ ၶဝ်ၸႅင်ႈဝႃႈ ယၢမ်းၼၢဝ်ယၢမ်းၶၢဝ် ဝႃႈၸိူင်ႉၼႆၵူၺ်းဢေႃႈ။ 7 မူင်း။ 7 မူင်းဢႃႈ။ ယၢမ်းပၢၵ်ႇဝၼ်းသဝ်ၼႆႉ 7 မူင်းၼေႃႈ။ 7 မူင်း။ ၶူးမူႇလီပႄႉႁူႉလီလႃႈ။ ပဵၼ်ဝၼ်း ဢူဝ်ႇၶေႇ ၶႃႈ ၶႃႈ။ ဢေႃႈ ၼႃႇႁႃႉ လီဢၢမ်းတႄႉၶႃႈၼေႃႈ ပဵၼ်လိူၼ် 8 ယဝ်ႉၵေႃႈ မၢၵ်ႇ 8 ၶမ်ႈ သမ်ႉမႅၼ်ႈဝၼ်းထီႉ 8 ၵမ်းလဵဝ်ၶႃႈဢေႃႈ ၼႃႇႁႃႉ။ ပဵၼ်ဝၼ်းထီႉ 8 လိူၼ် 6 ၵလႃး 1973 ၶႃႈ။ ပီၼႆႉ ဢႃႇယုလႆႈ 46 ၼႃႇႁႃႉ။ ဢေႃႈၶႃႈ။ ပဵၼ်ၵူၼ်းထၢတ်ႈမႆႉလဵၵ်ႉၶႃႈဢေႃႈ။ ဢေႃႈၶႃႈ။ ယဝ်ႉၵေႃႈ ပီဝူဝ်းၶႃႈ။ ဢေႃႈ ၸႂ်ႈ ၸႂ်ႈၶႃႈ။ ဢၼ်ၼႆႉ ပႆႇတၢင်ႇသိၼ်သေၶႃႈၼႃႈ။ ဢေႃႈ။ ဢူဝ်ႇၶေႇ။ ဢေႃႈၶႃႈ။ ဢူဝ်ႇၶေႇ။ ဢၼ်ၼႆႉ တိုၵ်ႉမႃးတူၺ်း ပႆႇတၢင်ႇသိၼ်သေယူႇၶႃႈၼႃႈ။ ဢေႃႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ ပီဝူဝ်းၶႃႈ။ ဢေႃႈၶႃႈ။ လိူၼ်မႃႉၶႃႈ။ ယဝ်ႉၵေႃႈ ဝၼ်းမူၶႃႈ။ ယဝ်ႉၵေႃႈ ယၢမ်းမႃၶႃႈ။ ဢေႃႈၶႃႈ။ တဵမ်ထူၼ်ႈၼေႃႈၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢဝ် သိၼ်သႂ် တေႁပ်ႉပဵၼ်ၵေႃႉသုတ်းထၢႆႉၶႃႈၼေႃႈ၊ ၵေႃႉလိုၼ်းသုတ်းၶႃႈ။ ၽႂ်ၶဝ်ႈမႃးၵေႃႈ ပဵၼ်သၢႆသုတ်းထၢႆႉၶႃႈၼေႃႈ။ သၢႆသုတ်းထၢႆႉၶႃႈ ထူဝ်းၶဝ်ႈမႃးၶႃႈ။ သၢႆၼႆႉ တေပဵၼ်သၢႆသုတ်းထၢႆႉၶႃႈၼေႃႈ။ သၢႆၼႆႉ တေပဵၼ်သၢႆသုတ်းထၢႆႉၶႃႈၼေႃႈ။ ပဵၼ်ၵူၼ်းၵၢမ်ႇလီ တီႈထူဝ်းမႃးၵေႃႉသုတ်းထၢႆႉၶႃႈ။ ယဝ်ႉၵေႃႈ ၸူပ်းလၢႆးၵၢၼ်ယဝ်ႉၶႃႈၼေႃႈ။ ၵူတ်းလၢႆႉ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ဝၼ်းလိူၼ်ပီၵိူတ်ႇ တဵမ်ထူၼ်ႈၶႃႈ။ ဢေႃႈ တဵမ်ထူၼ်ႈၶႃႈ။ တဵမ်ထူၼ်ႈၶႃႈၼေႃႈ။ ဢူဝ်ႇၶေႇ။ တူဝ်ၼၢင်းယိင်းႁဝ်း တေတူၺ်းၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ တူၺ်းၵမ်းလဵဝ်ၶႃႈ။ ဢူဝ်ႇၶေႇ ၸိုဝ်ႈသင်ၶႃႈ။ ၸိုဝ်ႈၼၢင်းယုင်ႇၶႃႈ။ ၼၢင်းယုင်ႇ။ ဢေႇ မိူဝ်ႈဝႃးၼႆႉ မိူၼ်မီးၶဝ်ႈမႃးၵေႃႉ ဢမ်ႇၸႂ်ႈၵေႃႉမိူဝ်ႈဝႃးၶႃႈၼေႃႈ။ ၸႂ်ႈၶႃႈ ၶႃႈ ထူဝ်းဢမ်ႇတိတ်းၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ ၼၢင်းယုင်ႇ ဢေႃႈ ၼႆႉပဵၼ်ၵူၼ်းၵၢမ်ႇလီၶႃႈၼေႃႈ ၵေႃႉသုတ်းထၢႆႉဢႃႈ။ ဢေႃႈ ၵိူတ်ႇပီသင်ၶႃႈ။ ပီသိူဝ်ၶႃႈ။ ၵိူတ်ႇ 1300 ၵႃႈႁိုဝ်ၶႃႈ။ 1987 ၶႃႈ။ လိူၼ်ၵလႃး လိူၼ်သင်ၶႃႈ။ ဢၼ် လိူၼ် 7 ၶႃႈ၊ လိူၼ် 7 တၢင်းတႂ်ႈၶႃႈ။ မႂ်ႇလၢႆၶမ်ႈ လွင်ႈလၢႆၶမ်ႈၶႃႈ။ လိူၼ် 7 လွင်ႈ 9 ၶမ်ႈၶႃႈ။ ဢူဝ်ႇၶေႇ။ 1900 ၵႃႈႁိုဝ်ၶႃႈၵေႃႈ။ 1987 ၶႃႈ။ ဢေႃႈ 1987 ဢူဝ်ႇၶေႇ။ 1987 ၼႆႉတေပဵၼ် 1349 ဢူဝ်ႇၶေႇ။ 1349 လိူၼ်သင်ၶႃႈၵေႃႈ။ လိူၼ် 7 ၶႃႈ။ လိူၼ် 7 ဢေႃႈ မႂ်ႇႁႃႉ လွင်ႈ။ လိူၼ် 7 လွင်ႈ 9 ၶမ်ႈၶႃႈ။ လွင်ႈ 9 ၶမ်ႈ။ ဢေႃႈၶႃႈ။ ပဵၼ်ဝၼ်းသၼေႇၶႃႈ။ ဝၼ်း ဢေႃႈ လႅဝ်းလၢတ်ႈ တႄႉဝႃႈပဵၼ်ဝၼ်းဢၼ်ၼၼ်ႉၼေႃႈ။ ဝၼ်းၵျၢတ်ႈတေႇၼႆႉဢေႃႈ။ ပဵၼ်တႆးပွတ်းလႂ်ၶႃႈၼႆႉ။ ပွတ်းၸၢၼ်းၶႃႈ ၸွမ်းမိူင်းၼၢႆးၼႆႉဢေႃႈ။ မိူင်းၼၢႆးၼႆႉ ၸႂ်ႈပတိထိၼ်ၶွင်ႁဝ်းဢႃႈ။ ဢေႃႈ တႄႉ ၼွင်ႉၼပ်ႉပၼ်ႁႃမႅၼ်ႈတွင်းၼႃႇ၊ ၼွင်ႉမၼ်းၼပ်ႉဢဝ် တီႈဝႃႈႁဝ်းႁၢင်ႇၵၼ်လၢႆပီၸိူင်ႉၼႆၼေႃႈ။ ဢဝ်လႃႈ ဢဝ်လႃႈ 1987 ၼႆႉ မၼ်ႈၸႂ်ႁႃႉ။ မၼ်ႈၸႂ်မိူၼ်ၵၼ်ၵေႃႈ။ မၼ်းၸႂ်မိူၼ်ၵၼ်ထႅင်ႈ။ ဢေႃႈ တေႃႈလဵဝ်ၼႆႉ ဢႃႇယုလႆႈ 33 ယဝ်ႉ။ ပီၼႆႉႁႃႉ 33။ ဢေႃႈၶႃႈ တေႃႈလဵဝ်ၼႆႉ ယူႇၼႂ်း 33 ၶႃႈ။ 1986။ 1986 ပဵၼ်ပီ 1986 ၶႃႈၼႃႇ။ ဢေႃႈၶႃႈ တူမ်ႈၶႃႈ မၼ်းၼႃႇ။ ၸႂ်ယဵၼ် ၸႂ်ယဵၼ်။ ဢေႃႈ။ ၼႆႉ 348 လိူၼ်သင်ၶႃႈၵေႃႈ မိူဝ်ႈၵႆႈ။ လိူၼ် 7 မၼ်းၵေႃႈ ၶမ်ႈၶႃႈ။ လိူၼ် 7 ၼႆႉ မၼ်ႈၸႂ်ၶႃႈ။ ဢေႃႈ။ လွင်ႈၵဝ်ႈၶမ်ႈၵေႃႈ မၼ်ႈၸႂ်ၶႃႈ။ ဢေႃႈ မၼ်းတူင်ႇၸိူင်ႉၶႃႈ။ မၼ်းတူင်ႇဝၼ်းဢင်းၵၢၼ်းၶႃႈ။ မၼ်းတူင်ႇဝၼ်းဢင်းၵၢၼ်းၼႃႇၼေႃႈ။ ဢေႃႈၶႃႈ။ ဢေႃႈ ဢေႃႈ။ 1986 တေပဵၼ်ပီသိူဝ် တေပဵၼ် ဢေႃႈ။ တေပဵၼ် 1948 ၶု။ ၸိုင် 1948 ၶုၼႆႉ တေတူင်ႇၵပ်း 1986 ၸိုင်ဢၼ်တူင်ႇၵပ်းပီသိူဝ် ဢေႃႈ တီႈႁဝ်းလၢတ်ႈမႃး။ ပေႃးယဝ်ႉၵေႃႈ ဢေႃႈ ပေႃးဝႃႈလိူၼ် 7 လွင်ႈၵဝ်ႈၶမ်ႈမၼ်ႈၸႂ်ၼႆႉ တေပဵၼ်ဝၼ်းထီႉ 1 ဝၼ်းထီႉ 1 ဝၼ်းထီႉ 1 ၸူၼ်ႇလၢႆႇ ၵမ်းၼႃႇ။ ဢေႃႈ။ ၸူၼ်ႇလၢႆႇ ၸူၼ်ႇလၢႆႇ ဝၼ်းထီႉ 1 ၸူၼ်ႇလၢႆႇၼႆႉ ပဵၼ်ၵရၵတႃႇၶူမ်ႇ 1986 ၵရၵတႃႇၶူမ်ႇ ဝၼ်းထီႉ 1 ပဵၼ်ဝၼ်းဢင်းၵၢၼ်း ၵိူတ်ႇၵၢင်ဝၼ်းၼႃႇ ၵၢင်ၶိုၼ်းၶႃႈ။ 7 မူင်းၵၢင်ၶမ်ႈၼႃႇ။ 7 မူင်းၵၢင်ၶမ်ႈၼေႃႈ။ ဢေႃႈ။ ၼၢင်းယုင်ႇပဵၼ်ၵူၼ်းထၢတ်ႈၾႆးယႂ်ႇၶႃႈၼႃႇ။ ဢေႃႈ။ ပီသိူဝ်ၶႃႈ လိူၼ်မႃႉၶႃႈ ဝၼ်းမႃႉၶႃႈ ယဝ်ႉၵေႃႈ ယၢမ်းမႃၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ ဢၼ်ၼႆႉဝႃႈတႄႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယင်းၶႂ်ႈၶူဝ်ဢၼ်ၼႆႉ မၼ်းဝႃႈယၢမ်းမႃ။ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈၶႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ယၢမ်းမႃ ယႃႇလၢႆၵေႃႉ ဝႃႈၶႂ်ႈၶူဝ်ယၢမ်းမႃ တင်းၶိုၼ်း။ ဢဝ်လႃႈ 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 သိၼ်သႄႇတႄႉ တဵမ်ထူၼ်ႈၼေႃႈ။ ၶူပ်ႉထူပ်းၶူးမိူင်းလီထႅင်ႈဢိတ်းၼိုင်ႈ ယဝ်ႉၵေႃႈ ၸူပ်းလၢႆးၵၢၼ်ၶႃႈ။ ၶူးမိူင်းလီၶႃႈ တွင်ႈတၢင်းပေႃႈမႄႈပီႈၼွင်ႉၶဝ်ဢိတ်းၼိုင်ႈ ယဝ်ႉၵေႃႈ ၸူပ်းလၢႆးၵၢၼ်သိၼ်သႄႇၶႃႈ။ မိူဝ်ႈၽုၵ်ႈမႃး ဝၼ်းသုတ်းထၢႆႉၶႃႈၼေႃႈ ပေႃးႁႂ်ႈထၢမ်ၵေႃႈ ဝၼ်းသုတ်းထၢႆႉ တဵမ်တူဝ်ဝႆႉ ၵူတ်းပိတ်းသဵင် ပိတ်းသဵင်။ တွင်ႈတၢင်းပေႃႈမႄႈပီႈၼွင်ႉၶဝ်ၵေႃႈ ၸူပ်းလၢႆးၵၢၼ် ၽုၵ်ႈဝၼ်းသုတ်းထၢႆႉ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၽုၵ်ႈၵေႃႈ မႃးႁူပ်ႉၵၼ်ထႅင်ႈၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်မႃးၼႆၵေႃႈ တႅမ်ႈမႃး ႁၢင်ႈႁႅၼ်းမႃး မိူၼ်ၼင်ႇဝႃႈ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ ႁႂ်ႈႁဝ်းႁူႉတႅတ်ႈၼႅတ်ႈၼႅတ်ႈၼႅတ်ႈၶႃႈၼေႃႈ။ ပေႃးႁဝ်းႁူႉတႅတ်ႈၼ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 ႆ ႁဝ်းမႃးထၢမ်တီႈၸိၼ်းသႄႇ ၸိၼ်းသႄႇၵေႃႈတေၼပ်ႉပၼ်ႁဝ်းလႆႈၼမ် ယဝ်ႉၼမ်ၶႃႈ။ မၼ်းတေလႆႈလၢႆလၢႆၵေႃႉၶႃႈ။ ပေႃးဝႃႈႁဝ်းဢမ်ႇႁူႉတႅတ်ႈၼႅတ်ႈ ႁႂ်ႈႁဝ်းထူဝ်းၶဝ်ႈမႃးၼႆၵေႃႈ ၵႃႈၸူဝ်ႈႁဝ်းတူၺ်းလႆႈၼိုင်ႈၵေႃႉၼႃႇ ၵႃႈၸူဝ်ႈႁဝ်းတူၺ်းလႆႈၼိုင်ႈၵေႃႉ မၼ်းၼၢၼ်းယဝ်ႉႁေၵေႃႈ ဢၼ်ပီႈၼွင်ႉဢၼ်ပႂ်ႉတၢင်းလင်ၼၼ်ႉၵေႃႈ ပႂ်ႉလၢႆလၢႆၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵေႃႈ ဢၼ်ၼႃႇၵူႈၵေႃႉၶႃႈၼေႃႈ ယွၼ်းၵၼ်ႇတေႃးၵူႈၵေႃႉၶႃႈ တီႈႁဝ်းၶႃႈဢမ်ႇလႆႈတူၺ်းပၼ်။ ၵူၺ်းၵႃႈ မိူဝ်ႈၽုၵ်ႈတေႁႂ်ႈယဝ်ႉၼမ်လိူဝ်ၼႆႉၶႃႈၼေႃႈ ၽွမ်ႉၵၼ်ႁၢင်ႈႁႅၼ်းၶဝ်ႈမႃး ၸဝ်ႉၸဝ်ႉၸဵဝ်းၸဵဝ်းလႄႈ ပေႃးမႃးႁဝ်းၶႃႈၵေႃႈတေမႃးထၢမ် 10 ၶေႃႈ ယဝ်ႉၵေႃႈတေထၢမ် လၢတ်ႈဢၼ်ၵိူတ်ႇဝၼ်းသင် ၵိူတ်ႇထၢတ်ႈသင်ၼႆၵမ်းလဵဝ်ၶႃႈ။ ပေႃးဝႃႈပေႃႈမႄႈပီႈၼွင်ႉၶဝ်ထူဝ်းမႃးၵေႃႈ တူဝ်လဵဝ်ၵေႃႈတိုၵ်ႉမီးထႅင်ႈၼႃႇ ထူဝ်းမႃးထႅင်ႈတင်းၼမ် ဢၼ်ၶႂ်ႈႁူႉမီးၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵေႃႈ ၸူမ်းၵူႈၵေႃႉၵူႈၵူၼ်းၶႃႈ ၸူမ်းၵူႈသၢႆသၢႆၶႃႈ ၸူမ်းၵူႈၵေႃႉၶႃႈ တီႈၶဝ်မႃးပၼ်ႁႅင်းၸိၼ်းသႄႇႁဝ်း ႁႂ်ႈလႆႈတူၺ်းပၼ် ပေႃႈမႄႈပီႈၼွင်ႉၶဝ် ပီႈၼွင်ႉၶဝ်ၵိူတ်ႇပီႁင် လိူၼ်ႁင် ထၢတ်ႈႁင် ဝၼ်းႁင် ၼႆႉ ၵွပ်ႈပိူဝ်ႈမၼ်းႁူႉယၢပ်ႇၼႃႇၶႃႈ။ မိူဝ်ႈၵူႈပွၵ်ႈၶႃႈၵေႃႈၶႂ်ႈႁူႉ ၶႃႈထူဝ်းၵႂႃႇၵုင်းထဵပ်ႈပုၼ်ႉၶႃႈ ၶႃႈထၢမ်ၼႂ်း ပိူၼ်ႈႁွင်ႉဝႃႈ လၢႆးၵၢၼ်ၸိၼ်းသႄႇၼၼ်ႉ ၶႃႈၵေႃႈလႆႈၸၢႆႇ 1500 ငိုၼ်းထႆးၶႃႈ 1500 ဝၢတ်ႇ ၶႃႈၸၢႆႇၶႃႈ။ ၸိၼ်းသႄႇၵေႃႉၼၼ်ႉၵေႃႈ တူၺ်းပၼ်ၶႃႈ ၶႃႈၵေႃႈႁူႉဝႃႈ ထၢတ်ႈႁင် ပီႁင်ၼႆ မိူဝ်ႈၵူႈပွၵ်ႈ။ ၸိၼ်းသႄႇတင်းၶႃႈၵေႃႈ ပႆႇႁူႉၸၵ်းၵၼ်ၶႃႈ မိူဝ်ႈၵူႈပွၵ်ႈၵေႃႈ ပေႃးၸိူင်ႉၼၼ် ၶႃႈၵေႃႈလႆႈတူၺ်းတီႈပိူၼ်ႈ သဵင် 1,500 မိူၼ်ၵၼ်။ ၼႆၵေႃႈ ပေႃးဝႃႈသိုပ်ႇသေ 3 ဝၼ်းၵႂႃႇတၢင်းၼႃႈၶႃႈၼႃႇ သင်ဝႃႈ ပေႃႈမႄႈပီႈၼွင်ႉၶဝ် မႃးတူၺ်းၼႆၵေႃႈ မိူဝ်ႈတၢင်ႇဝၼ်းၼၼ်ႉ တေသဵင်ႈ 1,500 မိူၼ်ၵၼ်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၵမ်းလိုၼ်းသုတ်းၶႃႈ။ ၼၼ်ႉၼႆႉၵေႃႈ ႁၢင်ႈႁႅၼ်းဝႆႉၶႃႈၼေႃႈ။ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ ၶွင်ၽႂ်ၶွင်မၼ်း တႅမ်ႈဝႆႉ ႁၢင်ႈႁႅၼ်းဝႆႉ တင်းၸေႈၼိုင်ႈပွတ်း ၵမ်တႅမ်ႈၼိုင်ႈဢၼ် ႁႂ်ႈၵေႃႈ တႃႇတေမႃးပႂ်ႉထၢမ်ၸိၼ်းသႄႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။